ပွႆး ပွႆး မိူဝ်ႈလႂ်ၵေႃႈဝႃႈပဵၼ်ပွႆး တၢင်းလႂ်ၵေႃႈပဵၼ်ပွႆး ၵိုင်ႇတၢင်းဝႃႈ လိူၼ်သီႇလီပျေႃႇ ၵိုင်ႇပိူၼ်ႈပေႃးဝႃႈတႄႉမႃး ယိၼ်းၶၢဝ်ႇတၢင်းလႂ်ၵေႃႈဝႃႈႁဵတ်းပွႆး မၼ်းသမ်ႉယၢပ်ႇၸၢင်ႈၵၼ်ၼႆႉ ႁႃပုၵ်ႇဢွၵ်ႇၼႆႉၵေႃႈ မၢင်ၵေႃႉမႃးငိုၼ်းၵေႃႈမီး ႁဵတ်းသမ်ႉမီးလုၵ်ႈဢွၼ်ႇလႅင်ႁဵတ်းၼႆၼၼ်ႉၵႃႈ ပီႈၼွင်ႉၼွင်မူၼွင်ဢေႇၶဝ်ႁဵတ်းပွႆးဝႃႈၼႆ ၶဝ်ၸဝ်ႈႁဵတ်းပွႆး ယၢတ်ႇၼမ်ႉသိမ်ႇမႂ်ႇဝႃႈ ပွႆးလူႇၶူဝ်မႂ်ႇ ပွႆးလူႇတၢင်းမႂ်ႇဝႃႈၼႆ ပိူၼ်ႈသမ်ႉမွၵ်ႇၶႃႈ ၽူႈမီးယူႇမႂ်း တေဝႃႈ ဢမ်ႇၵႂႃႇၼႆၵေႃႈ ပီႈၼွင်ႉသမ်ႉမွၵ်ႇၶႃႈ တၢင်းထိုင်ၼႆႉ တေဝႃႈၵႂႃႇၼႆၵေႃႈ ႁႅင်းၼႆႉ ၵဝ်လႆႈၶႂ်ႈၵႂႃႇလႄႈ ၽူဝ်ၵေႃႈ သမ်ႉဝႃႈၶႂ်ႈၵႂႃႇၵေႃႈ ၵမ်ႈႁႃႉ သမ်ႉၶႂ်ႈၵႂႃႇ လူဝ်ႇၶႂ်ႈၵႂႃႇ ႁဝ်းလူဝ်ႇၵႂႃႇၸွမ်းၵၼ်ၼႆၵၼ်ၼေႃႈ။ ၵႂႃႇလႄႈ မူႇလူင်ၼႆႉ ၶိင်းသူၺ်ႇၼႆႉ ဢၼ်ၼၼ်ႉၵေႃႈ လၵ်ႉၵႂႃႇႁဵတ်းၵဝ်ႇ ယူႇလႆႈၵေႃႈ ၶိင်းယိၼ်းသဵင်ဝႃႈ ပီႈၼွင်ႉသီႇပေႃႉၶဝ် မႃးႁွင်ႉၵႂၢမ်းပၢၼ်မႂ်ႇၼႆဝႃႈ မိူဝ်ႈဝႃးတႄႉ ၼၼ်ႉႁွင်ႉၵေႃႈ ၵႂႃႇၵႅမ်ၵႆ ႁူႉလႆႈ ၶဝ်တႃႉၶႂ်ႈၵႂႃႇႁဵတ်းၵဝ်ႇၵေႃႈ ၼၼ်ႉၵေႃႈ မၼ်းၵႂႃႇဢဝ်တီႈ မႃးၶိင်းၼႆႉ သဵင်ယဵၼ်သီယဵၼ်သွႆႈ ၵႃႈၵၢင်ႈၵေႃႈလႆႈ ဝႃႈလႃႈၵေႃႈ ၵႂႃႇဢၢပ်ႇၼမ်ႉ ၼင်ႈငေႃးႁဵတ်းႁၢင်ႈ ႁူႉလႆႈ ပေႃးတေပွႆးပဵၼ်လၢၼ်ႉ ပေႃးၼႆ ပေႃးတေၵႂႃႇပွႆး မၼ်းဢဝ်ၼမ်ႉလၢႆးသုတ်း ႁူဝ်ၼမ်ႉလၢႆး မႃးၵႂႃႇႁႅင်ႈၼႆ ၶိင်းၼၼ်ႉႁႃႉ ၶိင်းသူၺ်ႇ ၵေႃႈၶႃႈၶိုၼ်းပႆလုၵ်ႉ ယိၼ်းဢဝ်ၼႆၼႆႉ ဢေႃႈ ႁဝ်းယူႇသီႇလၵ်းၵႂႃႇပွႆးဢၼ်ၼႆႉၼႃႇ။ ႁဝ်းပႆႇတၢၼ်း ႁဝ်းပႆႇတၢၼ်း ႁဝ်းတူၺ်းလၢႆးၶူဝ်း ၼင်ႇတူၺ်းတေထၢမ်သူၼႆႉၼႆႉ။ ဢေႃႈ ၼႆႉ ဝႃႈယိၼ်းၶၢဝ်ႇပွႆးၼႆႉ ၸႂ်ႈဝႃႈလႆႈၶူဝ်ၼုမ်ႇ မၼ်းယၢပ်ႇ ၵူၼ်းလႆႈၶူဝ်ၼုမ်ႇၼႆႉၵေႃႈ မၢင်ပွၵ်ႈမႃး ပေႃးပိူၼ်ႈတေၵႂႃႇပွႆး မၼ်းဢၢင်ႈပၢၼ်တၢင်းၼႆႉ ၵေႃႈပဵၼ်ဢၼ်လူမ်သွတ်ႇသဵတ်ႇ သွတ်ႇသဵတ်ႇၵႂႃႇ ၵေႃႈလႆႈ ယူႇၸၢင်ႈၵႂႃႇၺႃး ဢၼ်လဝ်ႈဢၼ်လဵဝ် တင်းယၢင်ႇၵေႃႈ တင်းဝၢၼ်ႈၼွင်မူၼွင်ဢီႈ ပုၼ်ႉၼႆၵႂႃႇ မၼ်းၼမ်ဝႃႈလၢႆၶူဝ်းဝႃႈၼႆႉ ၵဝ်တင်းထိုင်မိူဝ်း ဢၢင်ႈမိူဝ်းသူႇဢီႇသႃႇႁိူၼ်းၼိုင်ႈၼႆႉၼႆႉ ဢၢႆႈမၼ်းသမ်ႉၵေႃႈ ပၵ်းတၢင်းၶဝ်ႁူႉငၢႆႈငၢႆႈ ပေႃးသူလၢႆၶူဝ်းသူယဝ်ႉၵေႃႈ မႃးႁႂ်ႈလုၵ်ႈႁႂ်ႈထၢမ်သူ။ ဢေႃႈ ႁဵတ်းၼၼ်ၼႃႇ တေႁိုဝ်ၼႆၼႆႉ ႁဝ်းတင်းတုၵ်ႉဢိတ်းၵေႃႉလုၵ်ႈဢွၼ်ႇႁဝ်းဢိူဝ်ႈၼႆႉ။ တူၺ်းလႄႈ ပေႃးမၼ်းႁႆႈၵေႃႈ ဢဝ်ၼွၼ်းဢုပ်ႇဝႆႉႁႂ်ႈမႃး ၵွင်ႉႁႆႈၵေႃႈ ဢဝ်မႃးၸွမ်းႁႂ်ႈၼႃႇ။ ႁႆႈတႄႉမၼ်းႁႆႈၵေႃႈ မၼ်းၸႃႉဢီႈႁီႈ ဢီႈႁီႈတီႈတီႈဢႃႈ။ မၼ်းၸဝ်ႈမႆႈၼူမ်းလဵင်ႉၼူမ်းႁႂ်ႈၼႃႇ သူၼႆႉၵေႃႈမေႃႈ။ ၼူမ်းႁဝ်းပေႃးၵိၼ်လႄႈသူ မၼ်းမီးတီႈသူမူတ်းဢိူဝ်ႈ။ ယႂ်ႇႁိုဝ်ဝႃႈႁႅင်းဢႃႈ လီဢၢႆပိူၼ်ႈၵေႃႈမေႃႈ ႁဝ်းတိုၵ်ႉၶႂ်ႈသၢဝ်ၼႆႉ ႁဵတ်းတီႈလႃႈ ႁဵတ်းတီႈလႃႈ ၵမ်းမႃးႁႃႈလဵမ်ႈ ၵမ်း ႁဝ်းတေလႆႈပႃးထူင်ၵႂႃႇဝႃႈ ပႃးၼႆႉၼႆႉၼႆႉ။ ပေႃးၵမ်းၼၼ်ႉ ၶႂ်ႈဢဝ်ၵေႃႈလႆႈထူင်။ ဢေႃႈ ႁဵတ်းၼၼ်ၼႃႇ ႁဝ်းၼႆႉ ပေႃးယိၼ်းၶၢဝ်ႇပွႆးၼႆႉ ႁဝ်းၵေႃႈၶႂ်ႈၵၢင်ႈၵဝ်သူၶႂ်ႈႁူႉ။ သူဢွၵ်ႇမႃးႁႃဢုပ်ႇၵၼ်တၢင်းၼွၵ်ႈ ယူႇၼႂ်းလုမ်းၼႂ်းၶၢင်ႈ။ ႁဝ်းဢွၵ်ႇၵႂႃႇ ႁဝ်းဢွၵ်ႇၵႂႃႇ။ ၵမ်းႁၢမ်ႈၵၼ်ၶိုၼ်းၵူၼ်းလၢႆ။ ယႃႇပေႁႂ်ႈလုၵ်ႈလႂ်လႂ်ႁႂ်ႈ ၼႆႉသူမၼ်းၸႃႉတိၵ်းတိၵ်းၼႆႉ။ မၼ်းၶႂ်ႈႁၼ်ၼႆႉၼၼ်ႉ။ ဢေႃႈ ၼၼ်ႉၼႃႇ ပေႃးႁၼ်တႃသူၵေႃႈ ပေႃးယဵၼ်လူင်းၵၼ်ၼႃႇ။ ၼၼ်ႉၼႃႇ ဢၼ်ပွၵ်ႈဢွၵ်ႇပွၵ်ႈၼႆႉ ၶႂ်ႈမိူၼ်ဢူႈႁႂ်ႈ။ ၼၼ်ႉၼႃႇဝႃႈ တူၼ်ႈပွၵ်ႈပွၵ်ႈသုင်သုင်ႁိုဝ်ၼေႃႈ။ တေဢဝ်လႄႈဝႃႈ ၼၼ်ႉၼႆႉ ပေႃးႁၼ်ၼႃႈလုၵ်ႈဢွၼ်ႇၼႆႉ ႁဝ်းၵေႃႈႁၵ်ႉၼႃႇ ဢဝ်လၢတ်ႈၵႂၢမ်းၵေႃႈ ၽိတ်းၵေႃႈၽူၼ်ၼၼ်ႉၼႆႉ။ ႁဝ်းၵၼ်ထၢမ်သူၼႆၶႃႈ ၶိင်းသူ မၼ်းၼမ်ႁႆႈသူဢဝ်မႃးႁၼ်ၼႃႇ လီဢၢႆပိူၼ်ႈ။ သင်လီဢၢႆ သင်လႃႇ သူမၼ်းၸႂ်လုၵ်ႈၶႃႈ တီႈလႃႇ။ ၸႂ်လီၸႂ်ၵႂႃႇ ပိူၼ်ႈမီး ပိူၼ်ႈၼမ်ဢဝ်မႃးၼႆႁႆႈ။ မီးၵေႃႈ ပိူၼ်ႈဢဝ်မႃးၼႃႇ သူလႃႈ လီဝႃႈ ပိူၼ်ႈဢဝ်မႃး။ ၶိင်းသူသုၵ်ႉၼႃႇ ပၼ်ယူႇ။ ၸၢင်ႈႁိုဝ်သုၵ်ႉ မၼ်းၸွင်ႇႁၢင်ႈၵူႈၵူၺ်းၼႆႉ ၼူမ်းၸမ်ပႆႇလႆႈၵိၼ်။ ဢၼ်ၵိၼ်ၼူမ်းသူယဝ်ႉၼႃႇ ႁဵတ်းၼႆလူး။ မၼ်းပေႃးၵိၼ်ၼႃႇသူ ၼူမ်းႁဝ်းမၼ်းယႂ်ႇ။ ဢၼ်ၵိၼ်သူ ဢၼ်ပီႈၼွင်ႉၼွင်ဢေႇၶဝ် မေႃၶႃႈၼၼ်ႉၼႃႇ ႁႃးတေႁႂ်ႈႁဝ်းၵေႃႉၵႂႃႇ သူတေၵေႃႉၵႂႃႇၼႆၵႃႈ ပွႆးယၢတ်ႇၼမ်ႉသိင်ႇမႂ်ႇ ဢၼ်ဝႃႈၼၼ်ႉၼႃႇ။ သူတေဝႃႈႁိုဝ်လႃႇ ပေႃးႁဝ်းၵေႃႈၵႂႃႇတႄႉငၢႆႈယူႇ ပေႃးသူၵေႃႈၵႂႃႇတူၺ်းလူး ဢုမ်ႈလုၵ်ႈဢုမ်ႈလၢင်း ႁႃးလူင်းၵႂႃႇ မဵဝ်းၶဝ်ႈပွႆးၶဝ်ႈလၢမ်းမႃး ၵူၼ်းမိုၼ်ႇၵူၼ်းသႅၼ် သူပေႃးဢမ်ႇလႆႈလူ ၼၢင်းႁဝ်းၶဝ်ၼႆႉလူး တၢင်ႇၶႅၼ်းႁိုဝ် ယႃႇမႆႈ။ ၼၼ်ႉယဝ်ႉဝႃႈ ပေႃးသူႁၵ်ႉလုၵ်ႈႁဝ်းၵေႃႈ ယူႇၵႆႈႁိူၼ်းၼႆႉ လဵင်ႉလူမ်းလုၵ်ႈဢွၼ်ႇႁႂ်ႈ ပေႃးၽဵဝ်ႈၽီၽဵဝ်ႈယဵဝ်ႈယဝ်ႉၼႃႇ ၸၢင်ႈပဵၼ်ႁႂ်ႈ ၶႂ်ႈၵႂႃႇၵွၼ်ႇၼႃႇ မေႃပိူၼ်ႈၵႂႃႇပွႆးပၢၵ်ႇဝၼ်း ယိင်ႈတိင်ႇလႆႈၵႂႃႇ ပေႃးၵူၼ်းယူႇႁိူၼ်း ဢဝ်လွၼ်ႉ ဢဝ်လွၼ်ႉတိၵ်းတိၵ်း။ ဢလူဝ်း သူ ဝၢႆးသွင်မီးမိူဝ်ႈၼၼ်ႉ မိူဝ်ႈၽုၵ်ႈဝႆႉၵွၼ်ႇၸႂ်ႈ ပိူၼ်ႈႁဵတ်းပွႆးၵူႈပီ ပေႃးလွၼ်ႉႁႃးယႂ်ႇ သူၶႂ်ႈၵႂႃႇၵေႃႈၵႂႃႇလႆႈ ႁဝ်းၵႂႃႇယဝ်ႉ။ ပီႈၼွင်ႉၼွင်ဢေႇၶဝ် ႁဵတ်းၵူႈပီႁိုဝ်လႃႇ။ ၼၼ်ႉယဝ်ႉ ပီႈၼွင်ႉၼွင်ဢေႇၶဝ် ႁဵတ်းၵူႈပီၵေႃႈ မၼ်းမီးထႅင်ႈတၢင်ႇတီႈ ႁဝ်းတေဢွၼ်သူၵႂႃႇလႄႇလႆႈ။ ၼွင်ဢေႇတႄႉ သမ်ႉႁဝ်းၼႃႇ ႁဝ်းယူႇႁိမ်းၼႆႉၵေႃႈ ပေႃးၵႂႃႇၼွင်ဢေႇ ႁဝ်းဢမ်ႇလႆႈၶဵင်ႇၵၼ် လူတ်ႉၵႃးၵႃးလူး ဢၢႆႈသူၼႆႉ။ တူၺ်းလုၵ်ႈႁႃးၵွၼ်ႇလႄႈ ပေႃးဝႃႈသူၶႂ်ႈၵႂႃႇၵေႃႈ ၸၢင်ႈဝႃႈႁိုဝ်လႃႇ ၵွႆးၵႃႈ ပေႃးဢဝ်ၵႂႃႇၼႆၵေႃႈ ပေႃးႁဝ်းၵႂႃႇၸွမ်းၵၼ်ၵေႃႈ မၼ်းဢမ်ႇပဵၼ်ၼၼ်ၵေႃႈယူႇ။ ၵူဝ်ပိူၼ်ႈႁၼ်ၼႆၼႃႇ။ ဝႃႈ ၵူဝ်ပိူၼ်ႈႁၼ်တႄႉ။ ဢေႃႈ ယူႇဝႃႈ ပေႃးပႃးလုၵ်ႈၵႂႃႇ ယိုဝ်းယိုဝ်းၸွမ်းၵူၼ်းသူ လီဢၢႆသၢဝ်ၼႆၼႃႇ။ လုၵ်ႈႁဝ်းသမ်ႉ ပႆႇလႆႈၼွၼ်းဝၼ်းၼႃႇ သူၵမ်းပေႃးႁဝ်းၼၼ်ႉၵႂႃႇ ပေႃးၼႆ ၵမ်းပွႆးႁမ်ႉဝၢႆးၼႆႉ ႁဝ်းၵႂႃႇပိုတ်ႇထၢၼ်ႈတၢင်း မၼ်းၵေႃႈ သူပႂ်ႉဢဝ်ၵႃးၵႂႃႇၵမ်း ဢူႈလၢႆးဢၼ်ဝၢင်းၼႆႉၼႃႇ။ ႁႃး တီႈၸိူင်ႉဝၢင်းၵေႃႈ ၸိူင်ႉၼၼ်ၼေႃႈ။ ယူႇၵႆႈႁိူၼ်းၵေႃႈ ပီႈၵျေႃႇၵဝ် သင်ၸိူဝ်ႉဝႃႈ ႁၢမ်ႈမီးလုၵ်ႈၼႆတႄႉ ၵႃႈယၢမ်ႈၼွၵ်ႈၶႂ်ႈၵႂႃႇၵေႃႈၵႂႃႇ။ ပိူၼ်ႈတူၺ်းတိုၵ်ႉတူၺ်းတႃႉ ၶႂ်ႈဝႃႈ ႁူႉတႆး ႁူႉၼိူဝ်ဝႃႈ ၼမ်ႉၵူႈလႃႈ။ ၼၼ်ႉၼေႃႈ။ ဝႃႈႁဝ်းႁၵ်ႉၼႆ ႁဝ်းလႆႈပဵၼ်ဢူႈပဵၼ်လုၵ်ႈၵၼ်လၢႆလၢႆ သူၶႂ်ႈႁူႉ။ သမ်ႉဝႃႈပဵၼ်လုၵ်ႈဢႃႈ သမ်ႉဝႃႈၵႂႃႇၼႃႈဢူႈၼႃႈ သမ်ႉဝႃႈ။ ၼၼ်ႉၼႃႇ ၵႂႃႇၼႃႈမႄႈၼႃႇ ၵႂႃႇၼႃႈ။ ၵႂႃႇလႄႈ ဢူႈသူ။ ပေႃးၼၼ် ႁဝ်းၵႂႃႇၼႃႈၼႆႉၼႆႉၼႃႇ။ ဢေႃႈၶႃႈ။ သူယႃႇပေလိုမ်းလဵင်ႉယႃမၼ်းဢိူဝ်ႈ။ သူၵေႃႈယႃႇပေလိုမ်းၼၢၼ်းမႃးဢိူဝ်ႈ။ ၶဝ်ႈၼၢၼ်းမႃး ပေႃးႁဝ်းၵႂႃႇၵေႃႈ ႁဝ်းၵႂႃႇၶဝ်ႈတင်း 3 4 5 ၼႃႇရီ ႁဝ်းမႃး။ လၢႆလၢႆတႄႉ ႁဝ်းဝႃႈ ပေႃးပီႈၼွင်ႉလူႇယဝ်ႉ တၢင်းၼႆႉၵေႃႈ သူမႃးလၢတ်ႈၸူးသူယဝ်ႉ ၵူႈလွင်ႈၼေႃႈ ႁႂ်ႈၵၢင်ၶိုၼ်း။ လႆႈဢွၼ်ပဵၼ်ႁၢင်ႈ ပေႃးၼၼ်ၵေႃႈ ႁဝ်းၼၢၼ်းမႃးၼႃႇ။ ၵူႈလွင်ႈ ႁဝ်းၵႂႃႇ ႁႂ်ႈၵၢင်ၶိုၼ်း ယႃႇပေၼၢၼ်းမႃး။ ႁဝ်းတေၵႂႃႇ ၽူင်ၶူဝ်းၵမ်ႈ ဢွမ်ႇၸႂ်ၵႂႃႇထူင်ပႃး။ ဢေႃႈ ႁဝ်းယူႇဝႃႈ ဢၢင်ႈပႃးၶူဝ်းၼႆႉၼႃႇ။ ႁဝ်းပႃးၵဝ်ၵမ်ႈ ပႃး ပႃးၶူဝ်း သူၼႆႉဝႃႈ ႁဝ်းၼွၼ်းပွႆး။ ပႃးလႃႈ ပႃးလႃႈ ပေႃးႁဝ်းမိူဝ်းၵမ်းသူၼႆႉ သူဢၢပ်ႇ မႃးလႄႈ ပေႃးၼၼ်ၵေႃႈ ႁဝ်းမိူဝ်းၵမ်းၵၼ်ယဝ်ႉ။ မႃး မႃး မႃး။ ယိၼ်းဝႃႈ ယိၼ်းၶၢဝ်ႇဝႃႈ ပီႈၼွင်ႉၼွင်ဢေႇၶဝ် တေႁဵတ်းပွႆးၼႆ ၶႅဝ်ၶဝ်တႄႉ ႁွင်ႉတႆးၵေႃႉႁေၵေႃႈ ၵႂႃႇလႄႇပွႆးသၢမ်တူၺ်းၵႃႈ။ ယိၼ်းၶၢဝ်ႇဝႃႈ ဢၼ်ပဵၼ် ၸဝ်ႈၸႄႈဝဵင်း မၢႆ 26 ၶဝ်ၼႆႉ ႁဵတ်းပွႆးၼႆ လႅပ်ႈၶိုၼ်းၼႃႇ။ ယိၼ်းဝႃႈ ႁွင်ႉဢဝ်ဢၼ်ပဵၼ် ၸုမ်းတွႆႇတိုင်ႈသဵင်ၵႃး ဢၼ်ပဵၼ်ၸၢတ်ႈသႅင်တႆး တူဝ်ဢိင်သီႇၵေႃႉ မႃး ၵႃႈမႃးဝႅၼ် မႃးႁွင်ႉမေႃသွင်ၵႂၢမ်းၼႆ ပဵၼ်ႁိုဝ်ၵေႃႈယဝ်ႉၵႃႈ ၵႂႃႇႁႃလႄႇတူၺ်း ၼႂ်းပွႆးပီႈၼွင်ႉၼွင်ဢေႇႁဝ်းၶဝ်ၼႆႉ ၼႆယူႇၸၢင်ႈမီး ပေႃးႁတ်းၶၢမ်ႇပႅင်ႇ ၸိူင်ႉၼင်ႇပိူၼ်ႈ ႁႂ်ႈႁူႉလႃႇၼေႃႈ။ ဢၼ်ၼႆႉတႄႉ ႁဝ်းတႄႉၵူၼ်းမီးသူ ႁဝ်းၵူၼ်းမီးၸဝ်ႈမီးၽူဝ်လူင် ဢဝ်ၵမ်ႈမၼ်းၵေႃႈ ၵႃႈၼႆႉယဝ်ႉ ၸိူင်ႉႁိုဝ်ၵေႃႈ ႁႂ်ႈႁူႉလႃႇၼေႃႈၼႆ။ ႁႂ်ႈလႄႇတူၺ်းၼႂ်းၵႄႈပွႆးၼႆႉ ယဝ်ႉၸၢင်ႈမီး ပေႃးႁၢင်ႈပေႃးႁိူၼ်းမၢၵ်ႇတႃၶွၼ်ႉၵေႃႈ ဢဝ်ၵမ်ႈတေႃႇၵၼ်။ ဢၼ်ဝႃႈ ၸွင်ႇဝႃႈ ပွႆးပီႈၼွင်ႉၼွင်ဢေႇၶဝ်ၼႆႉ ၶိုၼ်းဝႃႈၶိုၼ်းတႄႉလူင် ၵိုင်ႇတၢင်ႇဝႃႈ ပီႈၼွင်ႉမိူင်းၼႆႉၶဝ် ပဵၼ်ၸဝ်ႈၶဝ်ႈၸဝ်ႈငိုၼ်းတႄႉတႄႉဝႃႈဝႃႈ ပိူၼ်ႈၵေႃႈႁဵတ်းပွႆးယႂ်ႇလၢမ်းလူင်တႄႉၼေႃႈ။ တူၺ်းလူး ပၢင်ႇႁွင်ႉၵႃႈမီးပဵၼ်တီႈသွင်တီႈလူင်ၼႆႉ ဢၽိသႄႇလုၵ်ႉမိူင်းယႂ်ႇမႃးၼႆႉ တႆးၵေႃႉၵေႃႈဢမ်ႇပႃး ႁူႉၵေႃႈဢမ်ႇႁူႉၸွမ်းၽႂ်ၼေႃႈ တွင်ႈတေလႆႈလၢတ်ႈ တေႃႇပေႃႈႁၢင်ႈပေႃႈႁိူၼ်းၵေႃႉလႂ်ၵေႃႈဢမ်ႇႁူႉ။ ၶိုၼ်းဝႃႈၼႃႇ ၵေႃႈၺႃးဢွၵ်ႇမႃးယၢမ်းၵႅၼ်ႇၼႃႇ ၶႃႈၼႆႉ ၵႅၼ်ႇၸႃႉလႃႇမႃး မၢဝ်ႇၵေႃႈဢမ်ႇႁၼ် ပေႃႈႁၢင်ႈဢမ်ႇႁၼ် ပေႃႈႁိူၼ်းဢမ်ႇႁၼ်ၼႆႉ ၵေႃႈၵၼ်ႁၢင်ႈၶိူင်ႈႁၢင်ႈၽၢင် လီလီငၢမ်းငၢမ်း ဢမ်ႇမႃး မေႃၵေႃႈဢမ်ႇႁၼ်ၽႂ်ၼႆႉ။ ၵႅၼ်ႇတႄႉဝႃႈ ဢီႈၼႆႉမႃး ၵႂႃႇပွႆးတဵၼ်းၼႆႉၵႂႃႇ ၵႂႃႇတူၺ်းၼႂ်းယူႇသတဵၵ်ႉၼႆႉၵႂႃႇ ၶိုၼ်ႈယႃႉ ယွၼ်ႉၼၼ်ႉၼၼ်ႉတႄႉ မႃးပေႃးႁၢင်ႈပေႃးႁိူၼ်းၶဝ်ၼမ်ၼႃႇၼေႃႈ။ ဢလူဝ်း မိူဝ်ႈၼႆႉၵဝ်ၼႅတ်ႈၼႅတ်ႈ မႄႈၵဝ်သမ်ႉဝႃႈ ယႃႇၼၢၼ်းမိူဝ်းဝႃႈ ၸၢႆးႁိုဝ်ၼေႃႈ မိူဝ်ႈၼႆႉတႄႉ ႁႃး ၵဝ်လၢတ်ႈၵူၼ်းသူၵႂႃႇယူႇမိူဝ်ႈၵႆႈၼႆႉ ၶႅၵ်ႇၵူဝ်ၼႆႉ ၵဝ်ၵေႃႈလႆႈ ၵမ်းၼႆႉတႄႉ ထိုၵ်ႈၵႅၼ်ႇ။ မိူဝ်ႈၼႆႉ ပွႆးပီႈၼွင်ႉၶဝ်ၼေႃႈ ဢေႇ လႆႈၶိုၼ်းၵႅင်ႈလႄႈ ၼေႃႈ။ ၼၢႆးသႂ်ႇၼၢႆးသိုဝ်ႉၶဝ် မိူဝ်းပွင် မိူဝ်းတူၵ်းၽိတ်းၸႃႇ တႂ်ႈႁိူၼ်းႁွင်ႈ ပဵၼ်ၵႃႈလႂ်ၼႆႉ ၼေႃႈ ၶဝ်မီးတၢင်းလႂ်မႃး။ ႁၢင်ႈလီႁၢင်ႈငၢမ်း မႃးပွင်ႇဝူတ်ႈပွင်ႇၵၢမ်ႇၼႆ ဝႃႈလႃႈၵေႃႈ ပဵၼ်မႃးဝႃႈ ပဵၼ်ပေႃႈႁၢင်ႈဢႃႈ ပေႃႈႁိူၼ်းၵေႃႈ ၼေႃႈ။ ၸိူဝ်းပိူၼ်ႈၵိၼ်ၶဝ်ႈသဵၼ်ႈၶဝ်ႈသွႆး ပဵၼ်ၵူႈပဵၼ်တွႆႇ မၢင်ပွၵ်ႈမႃးၵေႃႈ ၶႂ်ႈတၢႆပဵၼ်ႁဝ်းလႆႈ ႁဵတ်းၼႆၵေႃႈလူးၼေႃႈ။ ၶႃႈပဝ်ႇလွႆးလွႆး ဢၼ်ဝႃႈၼႆႉ ထူဝ်းၼၼ်ႉၼႆႉ ပိူၼ်ႈဝႃႈ ၵေႃႈယဝ်ႉၵၼ်ၼေႃႈ။ ပိူၼ်ႈဝႃႈ ၵူၼ်းၸၢႆးႁဝ်းၼႆႉၼေႃႈ တႃႇပဵၼ်ႁေႃပဵၼ်ႁိူၼ်းပဵၼ်ယေး လူင်းၶုၼ်လႆႈ 30 ယွမ်းမီးမေးၼႆၼၼ်ႉၼႆႉ ဢဝ်ဝႆႉၵမ်းဝႃႈ ၸႅတ်ႈတူၺ်းၵမ်းလႂ် ပေႃးၶႂ်ႈထုၵ်ႇၸႂ်ဝႆႉ ပဵၼ်ႁိုဝ်ၵေႃႈ ဢၼ်ၼႆႉၼၼ်ႉတႄႉ မၼ်းမႃးၶႆႈၵႂႃႇယူႇ လၵ်းၵဝ်းသူမႃးတီႈလႂ်ယူႇမႃး ပဵၼ်ႁၢင်ႈယူႇ။ ၵေႃႈယဝ်ႉၵႃႈ မီးလုၵ်ႈၵေႃႈ ၵဝ်ၵေႃႈ ၵွင်ႈပႅတ်ႈလုၵ်ႈ ၵွင်ႈၵေႃႈ လုၵ်ႈပႅတ်ႈလုၵ်ႈပႅတ်ႈမေး ၵွင်ႈၵဝ်ၵေႃႈ ယူႇၵေႃႈ သင်မီးမေးသွင်ၵေႃႉ ၸိူင်ႉၽႂ် ၵဝ်သမ်ႉႁၼ်ၼႃႇမႂ်း။ ပေႃးၼၼ်ၵေႃႈ ၵဝ်ႁၼ်ၼႆတႃႉၼႆၵေႃႈ ၵဝ်ဝူၼ်ႉဝႃႈ ပေႃးၵဝ်မီးမေးသွင်ၵေႃႉ ၵဝ်ၶႂ်ႈၵႂႃႇတၢင်းလႂ်ၵေႃႈ ၵဝ်လႆႈၼွၼ်းႁူမ်ႈ ၵဝ်လႆႈၼွၼ်းဢုၼ်ႇ မၼ်းလႆႈယဝ်ႉၵႂႃႇ။ ပေႃးၼၼ်တႄႉၵေႃႈ လႆႈၵဝ်းတူၺ်းမၼ်း။ ႁၢင်ႈလီၸႃႉလႃႇမႃး တူၺ်းလႄႈ ႁၢင်ႈလီ ထုၵ်ႇတႃဝႆႉပဵၼ်ၼႆၵေႃႈယဝ်ႉၵေႃႈလႄႈ ပေႃးႁၢင်ႈၵေႃႈယဝ်ႉ ပေႃးႁိူၼ်းၵေႃႈယဝ်ႉ ၵဝ်းၸၢမ်းတူၺ်းလွင်ႈသုမ်းဢလၢင်းၵွင်ႇ ၸိူဝ်းၵူၼ်းယိင်းဢွၼ်ႇၼႃႇ။ လုၵ်ႉတၢင်းလႂ်မႃး ၵၢင်လႂ်ဢႃႈၼေႃႈ။ ၶႃႈ ၼွင်ႉၶဝ်ၵေႃႈ လုၵ်ႉတၢင်းမိူင်းယႂ်ႇပုၼ်ႉမႃးသေ မႃးလႄႇပွႆးပီႈၼွင်ႉၼွင်ႉဢေႇၼႃႇၶႃႈ ၼႆၶႃႈ။ ဢေႃႈ ၼႆၼၼ်ႉၼႃႇ ၼေႃႈ ၽူႈလႂ်ႁၢင်ႈလီသမ်ႉမေႃလၢတ်ႈ မၢၵ်ႇတႃသူၽၢတ်ႇမႃးၼိုင်ႈၵမ်း ၸႂ်ႁဝ်းၼႆႉ မၢၵ်ႇၵတိုၵ်း မၢၵ်ႇၵတၵ်းလူင်းယဝ်ႉ။ ဢႃႈ ၶႃႈ ပီႈ လဵဝ်ၶဝ်ၶႃႈၼႃႇ ႁၢင်ႈလီႁၢင်ႈငၢမ်းလႆႈ ပေႃးလႆႈ လဵင်ႉမႃးယၢင်ႇႁႂ်ႈလႆႈ ဢၢင်ႈၵႂႃႇတၢင်းလႂ် ဢၢင်ႈပႆတၢင်းလႂ်ၶႃႈလႃႇ။ ၼွင်ႉယိင်းဢိူၺ်း ပီႈတႄႉ မိူဝ်ႈၼႆႉ ပီႈသၢင်ႈတၢင်းတေႃႇ ပီႈၼွင်ႉမိူင်းၼႆႉ သမ်ႉႁဵတ်းပွႆးမူၼ်ႈပွႆးပျေႃႇလႄႈ ပီႈလုၵ်ႉဢဝ်သိင်ႇတိူင်းမိူင်းၶမ်းဝၢၼ်ႈလီသေလႄႈ ပီႈၼွင်ႉမိူင်းၽိတ်ႈမိူင်းမွၵ်ႇၵႂႃႇႁဝ်းပီႈမႃး လႄႈ ၼႂ်းသၽၢင်ပၢင်ပွႆးၼႆႉလႄႈ ပီႈၵေႃႈ လႆႈလၢႆႈတၢင်းၶူဝ်းၵဝ်ႇလဵင်ႉၵဝ်ႇႁေ သုၵ်းၶူဝ်းယွၵ်းၶူဝ်းယၵ်းၵၼ်ပီႈမႃးၼႆၼႃႇ ၼွင်ႉဢိူၺ်း။ ဢေႃႈၶႃႈၼေႃႈပီႈ သင်ၸိူဝ်ႉဝႃႈ လၢႆးၶူဝ်းမႂ်ႇၼႆႉ တေႁၢင်ႈလီပဵၼ်ႁိုဝ်ၼေႃႈ၊ ၼႂ်းလၢႆးၶူဝ်းၵဝ်ႇဢႃႈ ႁၢင်ႈလီပေႃးတၢၼ်ႇၼႆႉ။ ၼွင်ႉယိင်းဢိူၺ်းၼေႃႈ မိူဝ်ႈၼႆႉလႆႈမႃးႁၼ်သူၼႆႉ သူပဵၼ်ၽီပဵၼ်ၵူၼ်းၼေႃႈ။ တူၺ်းၼႃႈသူၼူၼ်းထွၵ်ႈယွၵ်ႈ ဝႃႈလႃႈၵေႃႈပဵၼ်လွၵ်းႁွႆးၶဵဝ်ႈ ပဵၼ်သူပၢင်ႇၼၼ်ႉၵေႃႈ ႁွႆးၶဵဝ်ႈၵူၼ်းၸၢႆးလႄႈၼေႃႈ ႁဝ်းၵေႃႈဢမ်ႇပေႃးႁူႉၵၼ်ၼႃႇ။ ၶႃႈပီႈ ၼွင်ႉၶဝ်ပဵၼ်ၵူၼ်းၶႃႈဢေႃႈ။ လွင်ႈတႃႇဝႃႈၵေႃႈ ပဵၼ်ဢၼ်ဝႃႈပီႈ ၼွင်ႉၶဝ်တေၸၢတ်ႈဢွၼ်ႇၼႆႉ ပၼ်ၼႆႉလၢတ်ႈဢဝ်ၵေႃႈ လွတ်ႈၶႅတ်ႈဢဝ်ၵေႃႈၵၢင် ပီႈ ၵိၼ်ၽီၵေႃႈတႃႉ ၵိၼ်ၽႃႉၵေႃႈၶၢမ်ႇၶႃႈဢေႃႈ။ ၼၼ်ႉၼေႃႈ ၼွင်ႉယိင်းဢိူၺ်း သမ်ႉဝႃႈၵိၼ်ၽီၵေႃႈတႃႉ ၵိၼ်ၽႃႉၵေႃႈၶၢမ်ႇ ပေႃးၵိၼ်ၵူၼ်းၼႆႉ ၼွင်ႉၽွင်ႉၵေႃႈယဝ်ႉ။ ၶႃႈပီႈ ၵမ်းၸႂ်ပီႈၶႂ်ႈဝႃႈၶႃႈလႄႈပီႈ ပေႃးထၢင်ႇၼၼ်ၸိုင် ၼွင်ႉၶဝ်ၼႆႉပီႈ လၢတ်ႈဢမ်ႇလၢတ်ႈၼႆၵေႃႈ ပီႈၶဝ်ဢမ်ႇယုမ်ႇၼႆၶႃႈၼေႃႈ ပေႃးၼၼ်ၼႃႇ။ ယုမ်ႇတႄႉ ဝၢၼ်ႈၵဝ်ၵူၼ်းႁၢင်ႈလီၼႆႉ တေဢမ်ႇယုမ်ႇၵေႃႈ သမ်ႉတေလီယုမ်ႇၼေႃႈ။ ပေႃးဢမ်ႇယုမ်ႇၼႆၵေႃႈ သမ်ႉတေဢမ်ႇလႆႈ။ ပေႃးယုမ်ႇ သမ်ႉၵူဝ်ၶဝ်မီးၽူဝ်ဢေႈ။ ၵဝ်မီးမေး တေပႆသွၼ်ၼႆၵွၼ်ႇၼႃႇ။ ၶႃႈပီႈ တွၼ်ႈတႃႇဝႃႈ ၸဝ်ႈဝႃႈ ၽူဝ်ဢၼ်ဝႃႈပီႈ ၼွင်ႉၶဝ်တႄႉ ၸၢတ်ႈဢွၼ်ႇၼႆႉပၢၼ်ၼႆႉပီႈ ယႃႇဝႃႈၽူဝ်ၶႃႈလႃႈ ၵေႃႈႁၵ်ႉၶမ်းပႅင်းၵေႃႈ သွၼ်ႁၼ်ႁဵတ်းၸိူင်ႉၼင်ႇ လိူၼ်ၵၢင်ႁၢဝ် လၢဝ်ၵၢင်မိူင်းဝႆႉၶႃႈပီႈ။ ၸႂ်ႈဝႃႈ ၼွင်ႉယိင်းဢိူၺ်း ၼွင်ႉသမ်ႉဝႃႈ ပႆႇမီးၵေႃႉႁၵ်ႉၶမ်းပႅင်း ၺႃးၵၼ်ၼႃႇယဝ်ႉ ၼွင်ႉယိင်းဢိူၺ်း တင်းပီႈပႆႇႁူႉဢၢႆၵူၼ်းယိင်းဢိူၺ်း။ ပီႈ မီးသူပ်းမီးၵႂၢမ်းပီႈၵူၺ်းၶႃႈယဝ်ႉ ဝႃႈၼၼ်ၼေႃႈ။ ၶႂ်ႈဝႃႈလႃႈၵေႃႈ ပီႈၶဝ်ပေႃးလႆႈမီးလုၵ်ႈမီးမေး ပီႈ ပႆမွင်းထႃႈတၢင်းႁိူၼ်းတၢင်းယေးၵေႃႈ ဢမ်ႇႁူႉၶႃႈၼႄႇ။ ၼွင်ႉယိင်းဢိူၺ်း ႁဝ်းၼႆႉတႄႉ ပေႃးသူပ်းဝႃႈၵေႃႈ ၸႂ်ၸွမ်း သင်ၸိူဝ်ႉသူပႆ ႁဝ်းဢၢၼ်းႁွမ်းၼၼ်ႉၼႃႇ။ ပေႃးၼွင်ႉၸွမ်းၵေႃႈ ပီႈတေပႃးလင်ႁႂ်ႈဢိူဝ်ႈ။ တေတႄႉ ၵေႃႈၼႆ ၵႃႈၵွၼ်ႇၶႃႈလႄႈပီႈ ပေႃးဢမ်ႇတေ ဢမ်ႇပေႉ ယႃႇပေလၢတ်ႈၶႃႈလႄႈပီႈ ပေႃးပီႈဢမ်ႇပေႉၸႂ် ယႃႇပေလၢတ်ႈၶႃႈၼႃႇ။ ၵွပ်ႈပိူဝ်ႈပီႈႁၵ်ႉတႄႉ ပေႉၸႂ်လႄႈ ဢၼ်လႂ်ၵေႃႈ ပီႈၶၢမ်ႇၵဵပ်း။ သမ်ႉဝႃႈ ၼွင်ႉယိင်းလိူၵ်ႈသေတႃႉၼႆၵေႃႈ ႁဝ်းၶႅၼ်းၸူမ်းဢဝ်။ သင်ၸိူဝ်ႉသူလၢတ်ႈလဵၼ်ႈလၢတ်ႈလူမ်းၵေႃႈ ႁဝ်းဢၢၼ်းယုမ်ႇ။ ၸၢတ်ႈလႄႈပၢၼ်ၼႆႉ တေပေႃးဢမ်ႇလႆႈဢဝ်ၼႃႈဢူၵ်းတုမ်ငွပ်ႉငိၼ်ႇ လႆႈသၢဝ်သူၺ်ႇၵျႅမ်ႇထုင်ႉမိူင်းၼႆႉ မိူဝ်းပဵၼ်မေးႁိူၼ်းႁဝ်းတႄႉ ၸၢတ်ႈၼႆႉတေတၢႆၵေႃႈ တိုၼ်းလိုမ်း တိုၼ်းဢၢၼ်းလပ်းတႃၼႃႇ ၼွင်ႉယိင်းဢိူၺ်း။ ၶႃႈပီႈ ၵႂၢမ်းဢၼ်ၶႃႈလႆႈပီႈလၢတ်ႈမႃးပီႈ ပီႈလၢတ်ႈယဝ်ႉ ယႃႇပေၶိုၼ်ႈၶိုၼ်ႈပီႈ ဢိုၼ်ယဝ်ႉ ယႃႇပေၶိုၼ်ႈၶႆႈ ပီႈၵူၼ်းၸၢႆးလၢတ်ႈၵႂၢမ်းပဵၼ်ၵႂၢမ်း ပဵၼ်ၵႂၢမ်းၼႆပီႈ။ ၼွင်ႉယိင်းဢိူၺ်းၼေႃႈ ပီႈတႄႉ ပေႃးလၢတ်ႈယဝ်ႉၵေႃႈ ၶိုၼ်ႈၶိုၼ်ႈ ဢိုၼ်ယဝ်ႉၵေႃႈ ၶိုၼ်ႈၶၢႆႉ တူၵ်းငရၢႆးသေၵေႃႈ ပီႈၶၢမ်ႇတူၵ်းတၢင်းၼွင်ႉ ၼွင်ႉၶႂၢမ်းၸွမ်းပီႈယူႇ။ ၶႃႈပီႈ ဢမ်ႇပဵၼ်သင်ၶႃႈ ပေႃးပီႈဝႃႈၸိူင်ႉၼၼ်ၵေႃႈပီႈ ၼွင်ႉၵူဝ်ၼႃႇ ဢၼ်ပီႈလၢတ်ႈယဝ်ႉ ပီႈၶိုၼ်ႈၶိုၼ်ႈ ဢိုၼ်ယဝ်ႉ ပီႈၶိုၼ်ႈၶၢႆႉၼႆၶႃႈဢေႃႈ ပီႈဢၼ်ၼွင်ႉၵူဝ်ၼႃႇသေၵေႃႈၼႆ။ ၼွင်ႉယိင်းဢိူၺ်း ပေႃးဢိုၼ်ၼႆ သင်ႁိုဝ် ၶိုၼ်ႈၶၢႆႉၼမ်ႉလၢႆး ပီႈပေႃးဢိုၼ်ၸွမ်းမႃးၵွၼ်ႇၼေႃႈ ၼွင်ႉ။ တႃႇတေဝႃႈ ၶိုၼ်ႈၶၢႆႉပႅတ်ႈယဵၼ် ပီႈၵိၼ်တႄႉ ယဝ်ႉလႃႈ ၼွင်ႉဢိူၺ်း မၼ်းၶၢႆႉလႆႈလႃႈ။ သုမ်းၼမ်ၼမ်ၶႃႈပီႈ ပေႃးၼၼ် ႁႂ်ႈမိူၼ်ၼင်ႇသုမ်းၼင်ႇၵႂၢမ်းပီႈၶႃႈၼႆၶႃႈ။ ပေႃးၼၼ် ပီႈတေထၢမ်ၼွင်ႉတူၺ်းၵမ်း ၶေႃႈၼိုင်ႈသွင်ၵမ်း ၼွင်ႉတေဝႃႈၸိူင်ႉလႂ်။ ၶႃႈပီႈ ထၢမ်မႃးၶႃႈ။ ပေႃးၼၼ်တႄႉ လႆႈမႃးႁူပ်ႉမႃးႁၼ်သူၼႆႉ လွင်ႈဢၼ်တၢင်းႁၵ်ႉတၢင်းပႅင်း ႁႅင်းၼၵ်းတၵ်းၸႂ် သင်ၸိူဝ်ႉဝႃႈ ႁႂ်ႈႁူႉၸွမ်းပီႈ ၸၢတ်ႈၼႆႉ ဢမ်ႇၼၼ်ၵေႃႈ လႆႈပဵၼ်ၵေႃႉႁၵ်ႉထုၵ်ႇၼီႈသူ ၽၢၵ်ႇတွၼ်ႈဝၼ်းလင်လႄႈ ၸင်ႇလႆႈမႃးႁူပ်ႉမႃးႁၼ်သူ ၼႂ်းသၽၢင်ပၢင်ပွႆးၼႆႉ။ မိူဝ်ႈၼႆႉ ပီႈၵၼ်မႃးလူႇမႃးလွင်း မႃးပွင်တၢင်းလူႇၸဝ်ႈတႃႇၼပိူၼ်ႈၼႆႉ ဢၵျွင်းဝႃႈ တေလႆႈမႃးႁၼ်သူ ပီႈဢမ်ႇႁူႉဝႃႈ တေလႆႈထူပ်းသူ ပီႈၸင်ႇဢဵတ်းလူ ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၽႅပ်ႉတႃလွမ်မိုၼ်း ၸူဝ်ႈၶမ်ႈၸူဝ်ႈဝၼ်းၸူဝ်ႈၶိုၼ်း ဝႆႉၵေႃႈ ပီႈပဵၼ်ၸႂ် ၼွင်ႉယိင်း သမ်ႉဝႃႈ သူပဵၼ်မေးႁိူၼ်းၼႃႇ သူပဵၼ်မေးႁၢင်ႈ ဢမ်ႇၼၼ်ၵေႃႈ မေးမၢႆႈ ဢမ်ႇၼၼ်ၵေႃႈ ပဵၼ်သၢဝ်ၼႆ ပီႈတေထၢမ်သူၼႃႇ ၼွင်ႉယိင်းဢိူၺ်း။ ထၢမ်မႃးၶႃႈလႄႈ ၼင်ႇဢၼ်ၵဝ်ၸႂ်ပီႈၶႂ်ႈထၢမ်ၼေႃႈ လွင်ႈၸိူင်ႉၼႆ လၢႆလၢႆပီ ထၢမ်မႃးၶႃႈလႄႈ။ ပႂ်ႉထွမ်ႇၼႃႇ ၼွင်ႉဢိူၺ်း ပႂ်ႉထွမ်ႇၼႃႇ ပႂ်ႉထွမ်ႇၼႃႇ ပႂ်ႉထွမ်ႇၼႃႇၶႃႈ။ ႁၼ်ၵေႃႈ ပေႃးၶႂ်ႈလိုမ်းၵႂၢမ်းလိုမ်းၵိဝ်ႇၵႂႃႇတႄႉ ဢၼ်တဝ်ႈၼေႃႈ။ ယႃႇပေၶူဝ်ၼႃႇ ၶႃႈတေၶိုၼ်းႁွင်ႉၵႂၢမ်းဢေႃႈ။ လႄႈဝႃႈ လဝ်ႈမွင်ပဵၼ်ၵေႃႈယဝ်ႉၵႃႈ ဢေႈ။ မိူဝ်ႈၼႆႉ ၸၢင်ႈလႆႈမႃးႁၼ် ၽီၸၼ်ႁဝ်းမႃး ႁႂ်ႈလူဝ်ႇပဵၼ်သိၵျႃးလူင်းသွၼ်းၼႃႇ ဢမ်ႇၼၼ်ၼေႃႈ ပဵၼ်ၵူၼ်းၼွၼ်း တီႈၼႂ်းၸမ်ႉပူႇၽႅၼ် မိူင်းၸိုင်ႈၶူင်းၵၢင်။ ပီႈယွင်ႈတၢၼ်ႇတၢၼ်ႇမၼ်းၶႃႈလႄႈ ၶီႇသႂ်ႇမိုဝ်းၶႃႈမၼ်းၶႃႈဢေႃႈ။ ပီႈၶႃႈၼၼ်ႉၼေႃႈ ပီႈယွင်ႈတၢၼ်ႇႁူဝ်ၵွၼ်ႇ ပေႃးတူၺ်းတၢင်းႁၢင်ႈလီၼႃႇ။ ႁႄႈလူဝ်ႇ မိူဝ်ႈၼႆႉ ၸၢင်ႈသၢင်ႈထုၼ်ႇသၢင်ႈတေႃႇ သႅင်ၼေႃႇၼေႃႈ ဢၼ်ပီႈၼေႃႈ ႁဝ်းသမ်ႉမႃးယွတ်ႈထူပ်း ႁူပ်ႉၽၼ်ၼွၵ်ႈၼႂ်းၶၢင်ႈၵၢင်ၵႄႈပွႆးပၢင် သူၼွင်ႉၶမ်း ၸိုဝ်ႈသင်ၼႆ ၵေႇဝလႃႇၵေႃႈ ၼၢင်းၶိင်ႇႁိုဝ်လႃႇ ၼၢင်းၼူၼ်း။ ၵေႃႈၼႃႇ ႁၢင်ႈဢၼ်လီႁၢင်ႈလဝ်ႈ ပီႈႁဝ်းလႆႈႁၼ်ၼွင်ႉၶဝ် သူၵ်ႉၵႅပ်ႉသူၵ်ႉၵမ်း ၼွင်ႉၶမ်းမိူဝ်ႈၸႂ်ပီႈပေႃးသၼ်ႇလွႆ လွႆ ၶႄႇဝလႃႇၵေႃႈ သူလႆႈပဵၼ်လုၵ်ႈၸၢႆး ပိူၼ်ႈထိင်းပွႆႇ ပၼ်ၼွင်ႉမႃးၶဝ်ႈပွင်ႁူမ်ႈ တင်ႈလူႇသိူဝ်ပီႈသိူဝ်ၼွင်ႉႁဝ်း ၶဝ်ႁတ်းတေႃႇ ဢေႃႈၼေႃႈ။ ၼွင်ႉၶဝ်လၢတ်ႈယူႇၶႃႈ ၼွင်ႉၶဝ်လၢတ်ႈဢဝ်ၵေႃႈ လၢတ်ႈၶႅပ်းဢဝ်ၵေႃႈ ၵၢၼ်ႁိၼ်တီႈၵေႃႈ တႃႇၵိၼ်ၽႃႈၵေႃႈ ထၢမ်ၶႃႈ။ ၵႂႃႇၵိၼ်ၽႃႈၼႆၼွင်ႉဢိူၺ်း။ ၸဝ်ႈဝႃႈၼႆယဝ်ႉၼေႃႈ ဢွၼ်ပီႈၼေႃႈ ပီႈၸဝ်ႈၵေႃႈ ဢမ်ႇယၢမ်ႈႁူႉယၢမ်ႈႁၼ်ၼေႃႈ မိူဝ်ႈၵွၼ်ႇ ဢွၼ်ၽဝ်ႇပူၼ်ႉမႃး တဵမ်ယၢမ်ႈႁူႉၸၵ်းၵၼ်လႃးလႃးၼေႃႈ ၼွင်ႉဢွၼ်ပီႈ မိူဝ်ႈၼႆႉ ပီႈသိုဝ်ႈယွၼ်းထၢမ်သူ ယိင်းမႄႈၵူၼ်းၶိုၼ်းၼႃႇ ၼွင်ႉဢၼ်ၸိုဝ်ႈယိင်းငိုၼ်း ႁပ်ႉပီႈယိင်းတႃမႄႈ။ ႁၢမ်ႈၸိုဝ်ႈသူယဝ်ႉသေ တွၼ်ႈႁိူဝ်ႈလွင်ႈၵႃး ႁူဝ်မႃးပႃးတီႈၵိၼ်တီႈသဝ်း ၼွင်ႉႁဝ်းလပ်းလူႉလပ်းပဵင်း ထုင်ႉမိူင်းၼမ်ႉယႂ်ႇမႄႈၶမ်း ၼွင်ႉႁဝ်းယၢမ်ႈတမ်းမိူဝ်ႈယၢမ်းၵႆ တီႈၼႆႈႁဝ်းသင်ႇသွၼ်လႆႈထူပ်းၼႃႈ။ ဢေႃႈ ၼေႃႈ ထိုင်မိူဝ်ႈသူၼွင်ႉပႆၵႃႈတႃၵႃႈတၢင်း ဝႃႈလႃႈၵေႃႈ သူယၢင်ႈဝၢင်းၶိုၼ်ႈလူတ်ႉၶိုၼ်ႈၵႃး မိူဝ်ႈမႃးၼႆႉ သူၼွင်ႉမႃးၶဝ်လႆႈၵေႃႈ ႁဝ်းပီႈထၢမ်ၼွင်ႉယိင်းႁႂ်ႈပေႃးၸႅင်ႈပေႃးပၢင်ၼႃႇ ၼွင်ႉၸဝ်ႈယၢင်ႈမီးၵေႃႉၵူၼ်းထၢမ်မွင်း ဢဝ်ပႂ်ႉၵိၼ်ၶဝ်ႈမုၼ်းမႃးသူ ၼွင်ႉၸဝ်ႈလႆႈမီးၵေႃႉမွင်းမၢင်မွင်း ဢဝ်ပႂ်ႉၵိၼ်ၶဝ်ႈမုၼ်းသူၼႆၼေႃႈ။ သင်ဝႃႈၼႆယဝ်ႉ တူၺ်းၵွၼ်ႇလူးၼေႃႈ ပီႈၸဝ်ႈတႄႉ မၢင်ပွၵ်ႈပေႃးလႆႈႁၼ်သူ ပေႃးၶႂ်ႈႁၵ်ႉဢဵတ်းလူၼၵ်းႁႅင်းၼေႃႈ။ ပေႃးဢၼ်ၼွင်ႉပီႈပႆႇလႆႈပဵၼ်မေးပႅင်းမၵ်းမၢႆ ပေႃးဢၼ်ၼွင်ႉပီႈပႆႇလႆႈပဵၼ်သၢႆၸႂ် ပေႃးပိူၼ်ႈလႃးၼႃး တီႈၵူႈလီမၢင်သၢၼ် ၸွၼ်ႇၶႂ်ႈယွၼ်းႁၵ်ႉၼၢင်းသူ။ လူဝူၼ်ႉတူၺ်း လူဝူၼ်ႉတူၺ်း လူဢူၺ်းၼေႃႈ ၶမ်ႈႁၢင်ႈလီ ၼွင်ႉယိင်းပီႈၼေႃႈ ပွင်ၼႆႉ ႁဝ်းပီႈၸွၼ်ႁၵ်ႉၸွၼ်ၵဵတ်ႇသူယဝ်ႉသေၼႆၵေႃႈ ပေႃးၼွင်ႉပဵၼ်ၼႃႈမႄႈႁိူၼ်းပိူၼ်ႈၶႃႈ ဢလႃးပိူၼ်ႈပွင် ၼွင်ႉယိင်းပီႈၼေႃႈ ၵူဝ်ၼွင်ႉပဵၼ်သႃႇသွင် လုၵ်ႈၸၢႆးပိူၼ်ႈ ပိတ်ႉသႂ်ႇဢဝ်ၵူႈဝၼ်းၶိုၼ်း။ ၶၢမ်ႇၶီႈသူလႄႈ ၵူၼ်းၵေႃႈယုမ်ႉ ၵေႃႈၸဝ်ႈယုမ်ႉ ၵေႃႈယုမ်ႉဢီႈ ၵႃႈ ၵေႃႈၵွႆးလႄႈ မိူင်းလႆႈၸဝ်ႈလႄႈ ဝၢႆးၵေႃႈၼႆႉ။ လိူၼ်မႃးႁၢင်ႈလီ ၼွင်ႉယိင်းပီႈၼေႃႈ တၢင်းႁၵ်ႉလူင်ပီႈ တိုၼ်းမီးၸိူင်ႉၼႆယဝ်ႉ သင်ၸိူဝ်ႉသူႁၵ်ႉႁဝ်း ၼွင်ႉလဝ်ႈ ပီႈၶိုၼ်ႈမွၵ်ႇ ပီႈဢမ်ႇလႅဝ်ႉဢမ်ႇယွၵ်ႇ လႅၼ်ၼွင်ႉၼၢင်းတၢင်းတႂ်ႈတၢင်းၼႃႈလိူဝ် ပီႈႁဝ်းသူၺ်ႇၸႂ် ႁၵ်ႉသူၼွင်ႉၵေႃႈလိူဝ်ၼႆ။ ႁႂ်ႈလုၵ်ႈယိင်းၼႆႉ တေႁႂ်ႈပေႃးၵမ်ႉပေႃးတၢၼ်ႇတၢၼ်ႇ သူပႃးၼႃႈ။ ပီႈႁၵ်ႉၼွင်ႉၼႆႉလႄႈ ႁၵ်ႉထိုင်ဢူၵ်းထိုင်ၸႂ် ႁၵ်ႉပၼ်ႁႂ်ႈၽႂ်ႁူႉ ႁၵ်ႉမိူၼ်ၼင်ႇၸူႉၼင်ႇမႄႈ ႁၵ်ႉႁႂ်ႈပေႃးပဵၼ်ႁိူၼ်းပဵၼ်ယေး ၼင်ႇႁိုဝ်ၼွင်ႉပီႈပေႃးလႆႈပေႉၸႂ်ပေႉၶေႃးၼၼ်ႉၼႆ ပေႉၸႂ်ၵေႃႈဢမ်ႇၵႃး ႁႂ်ႈၼွင်ႉပေႉပႃးတူဝ် ၼင်ႇႁိုဝ်ပီႈလႃႉသူၺ်ႇပေႃးတေပဵၼ်ၽူဝ်ၼၼ်ႉၼႆ ၼွင်ႉယိင်းဢိူၺ်း ယူႇတီႈၶတ်းၸႂ်တူၺ်းလႄႈၼႃႈ။ ၶႂ်ႈဝႃႈၼႆယဝ်ႉလႄႈၵေႃႈ ၸႂ်လႃႉသူၺ်ႇ ၵမ်းသူၺ်ႇၼႆႉ ယၢမ်ႈ ပေႃးၼၼ်ၼႆၵေႃႈ ထိုင်သွင်ၵႂႃႇယူႇ ၸွမ်းၵႂႃႇၼၼ်ႉၵေႃႈ ၶီႈသူၺ်ႇ ၶီႈသူၺ်ႇ ပေႃးၼၼ် လွင်ႈႁၢင်ႈတၢင်းပဵင်းဢၼ်ၼွင်ႉသမ်ႉမီးတီႈပီႈ ၸႂ်လႃႉသူၺ်ႇၶဝ်မီးၶႃႈ ပဵၼ်ၸိူင်ႉႁိုဝ်ၼႆ ၸွမ်းၼင်ႇပီႈထၢမ်ၼွင်ႉမႃး ၵေႃႈၸိူဝ်းၵေႃႈလွင်ႈပီႈ ၶႂ်ႈတေပႆထၢမ်ပႆၼႆၶႃႈလႄႈ။ လၢတ်ႈလႄႈၼႃႈ ၼွင်ႉယိင်းဢိူၺ်း။ သဝၢတ်ႇတီႇလုပီႈ သူၼႆႉသမ်ႉပီႈမႃးႁႃလီ ၽင်ၼႆႉၼေႃႈပီႈ ငၢႆးမိူဝ်းၼႃႈၶုၼ်ၼႃႈၽီ မိူင်းၶွင်ၼၼ်ႉ ၽင်သဝ်းၼႆႉ သိူဝ်ႁေႃႈပႆ ၽင်ၼၼ်ႉၵေႃႈ တီႈတႅၵ်ႇငၢႆး မိူၼ်ၼေႃႈပီႈၼေႃႈ။ မၼ်းႁၢင်ႈၸႃႉလဵမ်ႈ မိူၼ်ၼၼ် ႁၢင်ႈလီလဵမ်ႈ မိူၼ်ၼၼ်ၼေႃႈ။ ၶႃႈ ဢေႃႈ ဢေႃႈ။ ႁိူၼ်းမႃးၼႆႉ ပီႈပဵၼ်ၵူၼ်းလူင်မႃး ပီႈပဵၼ်သိၵျႃးလူင်ၼွင်ႉဢိူၺ်း။ ၶိင်းသူၼႆႉ ပီႈၼၢင်းမႃးတီႈၵေႃႈဝႃႈ ပီႈပဵၼ်လုၵ်ႈၶႃႈ တေႃႈၼႄႇ ပီႈဢဝ်ၸဝ်ႈၼွင်ႉၼုမ်ႇၼေႃႈ ပီႈႁဝ်းသၢင်ႈဝၼ်းၼႆႉၼႄႇ ပီႈဢဝ်ၸဝ်ႈ ဢၼ်ၼႆႉၼေႃႈ ပီႈႁဝ်းၽၢႆႇလႃႈ လႄႇၵိၼ်ယၢင်ႇၸွမ်းၸႂ် ၼၼ်ႉၼႃႇ ၼၼ်ႉၼႃႇ ၵၢၼ်သူင်ႇမုၼ်တေႃႇ ၸၢင်ႈလႆႈမႃးမူၼ်ႈမႃးပျေႃႇ ႁၼ်ၵေႃႉႁၵ်ႉဢွၼ်ႇပိူၼ်ႈပွႆႇၽႃႈ ၸွမ်းလႆႈဝၢႆႇၼႃႈ ၸိူဝ်းသူၸဝ်ႈၵႅပ်ႉၸဝ်ႈၵမ်းၼႆႉၼႃႇၼွင်ႉ။ ဢေႃႈ ပီႈၵႆၼေႃႈ ပီႈထၢင်ႇလဵၵ်ႉၼႃႇ မိူဝ်ႈယၢမ်းၵႆႁိုဝ်ဝႃႈ ၸႅင်ႈလွင်ႈမႃးႁေႃႈ ပီႈဢိူၺ်း ၸွင်ႇႁဝ်းသွင်ၶႃႈ တွၼ်ႈတႃႇၶႃႈၼႆႉ ပီႈၼၢင်းမိူဝ်းႁႃလႃႈ သူပီႈထၢင်ႇလွင်ႈႁေႃႈ မိူဝ်ႈယၢမ်းၵႆၸၢင်ႈပႆတွင်းႁႂ်ႈလႅင်း ၼႆၼႃႇ ၼႆၼႃႇၼေႃႈ။ လၢတ်ႈၼႄၼွင်ႉယိင်းယဝ်ႉ လၢတ်ႈၼႄၸိုဝ်ႈၼွင်ႉယိင်းယဝ်ႉၼႃႇၼႃႇ။ ပေႃးပီႈဢမ်ႇႁူႉတႄႉ ၵမ်းပီႈတေဢမ်ႇၸၢင်ႈလၢတ်ႈဝႃႈ ၼွင်ႉပဵၼ်ၼၢင်းသင်ၼႆၼေႃႈ။ ယင်းလႃႇ သမ်ႉလႆႈမႃးၵေႃႉၵူၼ်းလဵဝ် မၼ်းၵေႃႈ ၼွင်ႉၵေႃႈပဵၼ်လုၵ်ႈႁဵၼ်းၵဵဝ်ႇ တီႈတီႈႁၼ်ၼႆႉ။ ဢေႃႈ ၸႂ်ႈႁႃႉၼွင်ႉဢိူၺ်း မိူၼ်ၵၼ်တင်းပီဝႃႈ တင်းပီၵေႃႈ ပႆႇမီးလုၵ်ႈမီးမေး။ ႁၵ်ႉၶႂ်ႈၶိင်းသူ ပေႃးယူႇလီ မၼ်းပဵၼ်တွင်ႉဢိဝ်ႈလႄႈ မၼ်းဢဝ်မႃးၶႆႈႁဝ်း တဵမ်ဝႃႈ ႁဝ်းမေႃယႃတွင်ႉဢိဝ်ႈဝႃႈၼၼ်။ ၶမ်ပၢၼ်းဝႃႈၼႆ ၶမ်ပၢၼ်းၼမ်ႉၼူမ်း ၵူႈၸိူဝ်ႉၵူႈမဵဝ်းၶႃႈလႃႇ ပီႈဢိူၺ်း ႁဵတ်းႁိုဝ်ၶႃႈလႃႇ။ မၼ်းယွင်ႇယူႇ သူဝႃႈပေႃးၼႆ။ ယွင်ႇ ယွင်ႇ ယွင်ႇ။ ၸႂ်ႈႁိုဝ် ႁဝ်းဝႃႈႁႃတၢင်းၵူၼ်းၵူၼ်းၼႃႇ ဢၢပ်ႈလီလဵင်ႉၵူၼ်းယွင်ႇႁဝ်းၼႆႉ။ ႁဝ်းထၢမ်သူလီလီငၢမ်းငၢမ်း မိူဝ်ႈသူလီလူင်းႁိူၼ်း ႁဝ်းဝႃႈ ယႃႇပေဝႃႈ ၵဝ်ၼွႆႉၵဝ်ၼၢင်းၼႆ သူမႃးလၢတ်ႈ ဢဝ်ယၢင်ႈသူမိူဝ်းၼႆ ႁဝ်းဝႃႈၼႃႇ။ ၵေႃႈ ႁဝ်းၵေႃႈ ဝူၼ်ႉၵွၼ်ႇၼိုင်ႈ ဢိတ်းၼိုင်ႈ ဢိတ်းသူ ႁဝ်းဝႃႈ မႃးလႄႇပွႆးၵေႃႈ မၼ်းဢမ်ႇမီးသၢင်ႈတၢင်းတူဝ်ၼႃႇ သူဝႃႈ ၼင်ႇႁိုဝ်ပေႃးတေမိူၼ်ၸိူင်ႉပိူၼ်ႈဝႃႈ ပီႈမႅပ်ႇငဝ်ႈၼွင်ႉႁၢမ်ပၢႆ ဢၼ်ဝႃႈၼႆႉ ထႅင်ႈဢိတ်းတဵမ်ပိမ်ႇပဵၼ်လၢတ်ႈၵွၼ်ႇၼႃႇ ယႃႇပေၸႂ်လမ်ဢဝ်ၼၵ်းၶႂၢင်းပၼ်ႁဝ်းၼႃႇ သူၼႃႇ။ သူႁဝ်းဝႆႉၵွၼ်ႇတႄႉ သူႁဝ်းဝႆႉၵွၼ်ႇၼႃႇ ႁဝ်းတေၵဝ်းမႄႈထႅင်ႈၵေႃႉၼႃႇ။ ႁဝ်းတေထၢမ်တူၺ်း ပီႈၼၢင်းၼၼ်ႉၼႃႇ မၼ်းယူႇလႂ် ႁဵတ်းသင်ၶိုၼ်းလၢတ်ႈတေႃႇၵၼ် ဝႃႈႁိုဝ်ၼႆၵေႃႈ ႁဝ်းတေထၢမ်တူၺ်းမၼ်းၼႃႇ။ မႄႈပႃႈတေမႃးထၢမ်သူၼႆဝႃႈ ပေႃးဝႃႈသူမၼ်းထၢမ်ၼႆသူဝႃႈ ႁဝ်းသွင်ႁႃ ပီႈၼွင်ႉသွင်ႁႃ မႃးႁူႉၸၵ်းၵၼ်ၼႆၼႃႇ။ မႃးတီႈၼႆႈ မႃးတီႈၼႆႈ ယႃႇႁႂ်ႈလႆႈပဵၼ်မေးသူၼႃႇ ၵေႃႈပဵၼ်မေးသူၼႃႇ ႁူႉၼမ်ႁဝ်းသူ။ ႁူႉ မၼ်းတေပဵၼ်မေးႁိူဝ်းၼႆႉ ပဵၼ်သၢဝ်ႁဝ်းၼႃႇ တူဝ်ဢၢင်ႈထၢမ်မူတ်း သူပေႃးပေႃးၵူႈလူင်းမႃးၼႃႇ။ ႁဝ်းမေႃႁွပ်ႇၶႅၼ် ႁဝ်းၽၢႆႇၼႂ်းၶတ်းဢိူဝ်ႈ ႁဝ်းမၼ်းလူမ်ႉမိူဝ်ႈၵႆႈ ၶတ်းဢိတ်းဢိတ်းဢဝ်ၼႆ မၼ်းႁွပ်ႇလႆႈလူင်ၼႃႇ။ ႁဝ်းမၢႆတူၺ်းၽႂ်မိူဝ်ႈၸၢင်ႈတႄႉ ၵႃႈပႃႈၸိင်ႇၶဝ်ၼႃႇ ႁဝ်းလႆႈလူင်းၵႂႃႇပႃႈၼၢင်း ႁဝ်းၵေႃႈဢဝ်မုၵ်ႉဢုပ်ႇပၼ် တႃႁဝ်းၵေႃႈလူင်း မႃးမိူင်း မႃးမိူင်း ႁဵတ်းၼႆၵေႃႈ လူမ်ႉမႃးၼႆ ဢဝ်ၶႅၼ်ႁဝ်းႁဵတ်းၼႆ ၸႂ်ၶတ်းဢဝ်ၼႆ တူၺ်းလႃႇ ၼွၵ်ႈသွၵ်ႇႁဝ်းၼႆႉ မၼ်းတူပ်းလႆႈႁဵတ်းၼႆဢိူဝ်ႈၼႆ။ ႁဝ်းပေႃးဢမ်ႇၸၢင်ႈလၢတ်ႈၼႄသူ ႁဝ်းဝႃႈတႄႉ သူဢဝ်လုၵ်ႈဢွၼ်ႇႁဝ်းၵႂႃႇလိုဝ်ႈႁူမ်ႈလိုဝ်ႈၽူၺ်းၵၼ်လႃႈ ႁဝ်းတေလၢတ်ႈတူဝ် ႁဝ်းဝႃႈထၢမ်တူၺ်းၼႆ။ ႁဝ်းထၢမ်တူၺ်းမၼ်းၵေႃႈ ၼင်ႇၼၼ်ၶႃႈ။ ပီႈၼွင်ႉဢိူၺ်း ပီႈၼၢင်းဢိူၺ်း ၼႆႉၶဝ် ၶႃႈ ပီႈၼၢင်းဢိူၺ်း။ ဢေႃႈ လုၵ်ႉတၢင်းလႂ်မႃး ၵႂႃႇတၢင်းလႂ် ႁဵတ်းသင် တၢင်းၵူဝ်ႁဝ်း ႁႂ်ႈမႃးၺႃးၵၼ် တီႈၵေႃႉတီႈတႄႉလႃႇၼႆ။ ၼွင်ႉႁဝ်းၵေႃႈ မႃးလႄႇပွႆးၵႂႃႇၶႃႈ။ ဢေႃႈ ပီႈၼၢင်းဢိူၺ်း မၼ်းထၢမ်ၼၵ်းႁူဝ်ပီႈၼၢင်းႁဝ်း ၸိူင်ႉႁိုဝ်ၶႃႈလႃႇ။ ဝႃႈၼႆဢေႃႈ။ သူယႃႇပေထၢမ်ပိူၼ်ႈတီႈတႄႉၵေႃႈယဝ်ႉ ၵမ်းပိူၼ်ႈတေၸႂ်လမ်ႁဝ်းသူ။ ပိူၼ်ႈၸႂ်လမ်ၵေႃႈ ပေႃးသူၸႂ်လမ်ယဝ်ႉၼႃႇ ႁဝ်းၼွၼ်းၵွၼ်ႇပိူၼ်ႈႁိုဝ်။ ၸႂ်လမ်ၵေႃႈယဝ်ႉ ပေႃးဝႃႈပဵၼ်မေးသူၵေႃႈ ယႃႇပေမႃးၵဝ်း မိူဝ်းၵၼ်လႆႈၶိုၼ်း။ ဢဝ်သမ်ႉပႆႇၶႂ်ႈထၢမ်မၼ်းၵေႃႈ ႁဵတ်းၼႃႈတီႈပိူၼ်ႈဢဝ်ဢိတ်းၼႆ ႁဝ်းထၢမ်ဝႃႈ လုၵ်ႉလႂ်မႃးၵႂႃႇတၢင်းလႂ် ပဵၼ်ၽႂ် ပဵၼ်မႄႈႁၢင်ႈ ပဵၼ်ၵူၼ်းထဝ်ႈ ၵူၼ်းၼုမ်ႇၼႆၶႃႈ။ ပီႈလႄႈမႃးပွႆး ပီႈၼွင်ႉၼွင်ႉဢေႇၼႆၶႃႈ။ ဢေႃႈ ပီႈၼၢင်းဢိူၺ်း ပီႈတူၺ်းႁိုဝ်ၵေႃႈ ဢေႃႈၶႃႈ ၼႆၼွင်ႉၶဝ်ပဵၼ်ၵူၼ်းထဝ်ႈဝႃႈ ၵူၼ်းၼုမ်ႇၼႆ ပီႈတူၺ်းႁိုဝ်ၵေႃႈ ဢေႃႈၶႃႈ မၢၵ်ႇတႃပီႈၵေႃႈလီၶႃႈၼႃႇ။ လီယဝ်ႉ လီယဝ်ႉ။ ၵေႃႈပီႈ မၼ်းၼႃႇၵေႃႈ ၵူၼ်းလၵ်ႉလႅၼ်ႈၼေႃႈ ႁူႉမၼ်း ၵူၼ်းလၵ်ႉလႅၼ်ႈ ၵူၼ်းမိူဝ်းၶိုၼ်းသမ်ႉတေလႆႈ ၵၢင်ၶိုၼ်းၵၢင်ၽဵင်ႇၶႃႈ တိုၵ်ႉၵူႈမိူင်းလူင်ၼႆႉတႄႉ ၵဝ်ၵေႃႈတိုၼ်းလီၼႃႇ ၵဝ်ဝႃႈ။ ဢေႃႈၶႃႈ ပီႈၼၢင်းဢိူၺ်း ဢမဵဝ်းႁဝ်းပဵၼ်သၢဝ် ႁဝ်းမီးၸဝ်ႈမီးၽူဝ်ပီႈဢိူၺ်း ၵႃႈၶႂ်ႈႁၢင်ႈ ၵႃႈၶႂ်ႈတိုဝ်း ၵႃႈၶႂ်ႈတႃး ၵႃႈၶႂ်ႈၼိုင်ႈၶႃႈ။ ပီႈဢိူၺ်း ၼၢင်းဢိူၺ်း မၼ်းသမ်ႉပဵၼ်ၼင်ႇၶႃႈလႃႇ။ တွင်းၵူၼ်းၼၼ်ႉဝႃႈ ၼႆၼေႃႈ ၵေႃႈပႆႇဝႃႈၵၼ်ၼေႃႈ ၶိုၼ်းဢဵၼ်ၵၼ်ၵဝ်းၵၼ် ယႃႇၶိုၼ်းမႃးဢုပ်ႇမႃးၵဝ်းၵၼ်ၼႆၼေႃႈ မႃးလုၵ်ႉလႆႈမႃးၼႆႉ။ လုၵ်ႉတၢင်းႁိူၼ်းႁဝ်းမႃးပွႆးၶႃႈဢေႃႈ။ မႃးဝႃႈၵေႃႈၵူႈပဵၼ် ၼႆႉ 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 ထၢမ်တူၺ်းလူး။ မႃး မႃး ႁဝ်းယူႇဝူင်ႈၵၢင် ၶိုၼ်းၵၼ် ၵၼ်ၼႆႉ ယူႇယဝ်ႉ မႃးပဵၼ်ႁၢင်ႈၶႃႈလႃႈ ပီႈၼၢင်းဢိူၺ်း ႁဵတ်းႁၢင်ႈလႆႈ ပဵၼ် ၸႂ်ၸႂ် ၸႂ်ၽူဝ်သူၼႆႉလႃႈ။ ယူႇၵႃႈၼႆႈၵေႃႈ ယူႇၵႃႈၼႆႈၵေႃႈၼႃႈ ယႃႇပေႁဵတ်းမေႃးၵၼ်လူးဢႃႈ။ ဢလူၺ်း ပႆႇဢဝ်လႆႈ ပေႃးမေႃးၵၼ်ၼႃႈ ႁဵတ်းႁၢင်ႈၼႆ။ ပေႃးႁဝ်းလႃႈ သူလူင်ၶီႈသူဢိူၺ်း။ ပေႃးသူလႃႈ ႁဝ်းၵေႃႈလီဢႃႈ။ ၼႆႉ မၼ်းၼႆႉ ႁဝ်းဝႃႈ တၢဝ်းၽၢႆႇ လႄႇလူင်းၽၢႆႇ လႄႇၶိုၼ်ႈလႄႈၶႃႈ။ ၵေႃႈယွၼ်ႉၼႃႇ သူမၼ်းမႃးၼၼ်ႉၼႆႉ တႃႇၵေႃႈ ယွမ်းႁပ်ႉႁႂ်ႈလႄႈ မၼ်းၵေႃႈလႄႇၶိုၼ်ႈလူၺ်ႈလူး တႄႉၵၼ်ၼႃႇ။ ယၢင်ႇၼႆႉ လႄႈ မႄႈသူ သူၶႂ်ႈမီးၼႆႉ မႄႈတႃႇၵိူဝ်း။ ပဵၼ်ၵူၺ်းၵေႃႈ သိုဝ်ႉတီႈပဵၼ်မေးႁဝ်းၼႃႇ။ သူၶိုၼ်ႈၽၢၵ်ႇၵူၺ်းၵေႃႈ ႁူႉပဵၼ်မေးႁဝ်းလူး။ ဢဝ်ၵႂႃႇၶွပ်ႇလုၵ်ႈၶွပ်ႇလၢင်းဢၼ်မႃးၶၢႆ ဢဝ်လုၵ်ႈသူဢႃႈ ႁိူဝ်ႉ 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 ႁိူဝ်ႉ။ သူၸဝ်ႈၵႂႃႇႁဵတ်းႁႂ်ႈၼႃႇ ၼၢႆးၼႆႉ။ ထၢမ်တူၺ်း ပီႈၼၢင်းၼၼ်ႉၼႃႇ ၵႂႃႇယုင်ႈၼၼ်ႉၼႃႇ ၶိုၼ်းပလူး။ ဢိူဝ်ႈ ဢိူဝ်ႈ ၵေႃႈဝႃႈ ၼၢႆးၼႆႉ ၵေႃႈလႆႈၸႂ်လမ်လႆႈပီႈၼႆႉ ၵေႃႈဝႃႈ ၶႅမ်ႉမၼ်းသမ်ႉမၢႆသင်ၼႆမႃး။ ၸွင်ႇဢဝ်ဝႃႈ ၸွင်ႇဝႃႈ တေမႃးၺႃးတူၺ်း ၼႃႇ ၸွင်ႇဝႃႈ ၶႂ်ႈလႆႈၽူဝ်ပိူၼ်ႈၼိုင်ႈၼႆၼႃႇ။ ပီႈၼၢင်းဢိူၺ်း ၶႃႈၵေႃႈဢမ်ႇႁူႉၼႃႇ ဢၼ်ၼၼ်ႉပဵၼ်ၽူဝ်သူၼႆၵေႃႈ ၶႃႈဢမ်ႇႁူႉ။ ၸဵပ်းသင်ၶႃႈလႃႇ ပီႈၸၢႆးလႃႈသူဢိူၺ်း မိူဝ်ႈယၢမ်းၼၼ်ႉ သူဝႃႈႁဝ်းမီးလုၵ်ႈမီးမေးၼႆ ၵမ်းၼႆႉ မေးသူမႃးလႃႇၽႂ်လႃႇၽႂ် ႁဝ်းသူဢမ်ႇဢဝ်ပုၼ်ႈဢဝ်ၽွၼ်းလႃႇ သူဢမ်ႇလႃႇလႃႇ။ ၼွင်ႉယိင်းသႅင်ႁွမ်ၼႆႉၼေႃႈ။ ႁဝ်းၵေႃႈဢမ်ႇလႃႇသူၵေႃႈ မိူဝ်ႈႁဝ်းဝႃႈသူမိူဝ်ႈၵႆႈၵေႃႈ မီးလၢင်းတီႈႁိူၼ်းတီႈယေး ၶိုဝ်းႁဝ်းမႃးၵဝ်းၵၼ်တီႈၼႆႈ တေႃႈၼွၼ်းၼႂ်းပွၼ်ႉၼႂ်းလၢမ်းၼႆႉ မိူဝ်ႈဝႃးႁဝ်းလႆႈသူမႃးလူႇၼႆႁိုဝ်လႃႇ။ ဢၵျွင်းဝႃႈ ႁူဝ်ၸႂ်သူၼႆႉ မၼ်းမိူၼ်ၼႆ မိူၼ်ၼႆ မိူၼ်ၼႆ။ ယႃႇပေတူၵ်းႁႅင်းဝႃႈ မၼ်းၸဵပ်းၼေႃႈသူ။ ႁဝ်းဝႃႈၼႃႇ ႁဝ်းမႃးၵိၼ်မႃးလူႇ ပွင်ႇၸၢင်ႈလႆႈယူႇႁိူၼ်းထႅင်ႈလင်ၵေႃႈ ႁဝ်းဢၢၼ်းယူႇ ႁဝ်းဝႃႈၼႆၵႃႈ။ ႁဵတ်းသီႇႁဵတ်းသီႇႁဵတ်း တွင်းၵူႈတီႈပွင်ႇပိူၼ်ႈ။ ႁဝ်းၸၢင်ႈႁႅင်းလႃႇသူ ႁဝ်းၵေႃႈ ႁဝ်းၵျေႃႇဝႆႉလႄႈ။ ၵျေႃႇၵႃႈ ပိူၼ်ႈဝႃႈ ၶႂ်ႈသုၵ်ႉသၵ်ႉႁဵတ်းပွႆး ၶႂ်ႈၼွၼ်းၵေႃႈ မီးၼွႆႉယူႇ သူလႆႈၼွၼ်းၼေႃႈ ၵေႃႈလႆႈ။ ဢလူဝ်း ယႃႇပေဝႃႈၼၼ်လူး။ ၸိူင်ႉၼၼ် ႁဝ်းၶႂ်ႈၼွၼ်းတင်းသွင်ၵေႃႉလႄႈ ႁဝ်းဝႃႈ ဢဝ်မဵတ်ႉၼွႆႉဢၼ်ၼႆႉ သူၸၢင်ႈၸႂ်လမ်ၼႆၵၼ်ၼႃႇ။ တႃႇ ၶႂ်ႈၶူဝ်လႃႈ သင်မၼ်းႁူႉဝႃႈ မီးလွၼ်ႉလႅင် ၶႂ်ႈၵေႃႈ ၵူဝ်ၵီႈမႃးလႃႈ။ ႁဝ်းဝႃႈ ႁဝ်းႁႃၵူၼ်းၸွႆႈသူ သူၵေႃႈဢမ်ႇပွင်ႇၸႂ်ဢိတ်းၼႃႇ။ ၶဝ်ႈၽၵ်းၵေႃႈ ပိူၼ်ႈမိုတ်ႈတမ်းပၼ်သူ သူလဵင်ႉလုၵ်ႈလဵင်ႉလၢင်းဝႆႉၼႆ တင်းတူဝ်ဝႃႈ ၸႂ်လမ်ဢေႃႈၼႃႇ။ ဢဝ်သူၵႂႃႇၼွၼ်းၵႂႃႇ မူတ်းမူတ်းလႄႈ ႁဝ်းဢမ်ႇလႆႈၺႃးၵွၼ်ႇၼေႃႈ။ ၵႃႈယဝ်ႉၼႆႉသူ။ ပႃးၵႃႈလႄႈ ၶဝ်ၵေႃႈမႄႈၵႅင်ဝႃႈ ၵႃႈၼႆႉလႄႈ ၶဝ်ၵေႃႈ ၼွင်ႉယိင်းၼႆႉ ဢဝ်မႃးဢီးၵၼ်ႁူႉ ဝႃႈပီႈႁဵတ်းၸႂ်လမ်တီႈလႄႈ ၼွင်ႉထၢင်ႇၽိတ်းၼႃႇ။ ၸႂ်လမ်တီႈၼႆႈၶႃႈလႃႈ ပီႈၸၢႆးလၢဝ်သူၺ်ႇ လုၵ်ႈမေးသူမႃးလႃႇသႂ်ႇလႃႇသႂ်ႇ ႁဝ်းဝႃႈပဵၼ်ၼၢႆးသူၼမ်ႉ ဢဝ်ပုၼ်ႈဢဝ်ၽွၼ်းသူၼမ်ႉလႃႇ။ ၸင်ႇဝႃႈႁိုဝ်လႃႇ မၼ်းပႃးလႄႈၼွင်ႉႁဝ်းထွမ်ႇၽိတ်းမိူဝ်ႈၵႆႈ တီႈဝႃႈ ဢမ်ႇမီးလုၵ်ႈမီးမေး တီႈဝႃႈၼမ်ဝႃႈလႄႈ ဢမ်ႇမီးလုၵ်ႈဢမ်ႇမီးမေး ၼွင်ႉဢိူၺ်းၼေႃႈ။ ၵမ်းၼႆႉသူႁဝ်းထွမ်ႇၼႆ ဝႃႈလၢတ်ႈတူဝ်မၼ်း ဝႃႈသူတေလႆႈတဵၼ်းထႅင်ႈယူႇ ၸႂ်ႈဝႃႈ။ ဢၼ်ၼႆႉတႄႉ ပီႈၼွင်ႉဢိူၺ်း ဢမ်ႇတၢပ်ႈလူဝ်ႇၼႄၵၼ်ဢဝ်ၶႃႈၼႆ ၽႂ်လႃႇၽႂ်ဢၼ်တၢင်းၼႆ သွင်တၢင်းတွင်ႇပဵၼ်ႁွႆးဢေႃႈ။ သူယူႇၼႂ်းၶိင်ႇၵၢင်မၼ်းၼႆႉ ႁဵတ်းယႃႇသူယႂ်ႇၵၼ်ၶႃႈ။ ၼၼ်ႉၼၼ်ႉၼႃႇ သူယႃႇပေထဵင်ၵၼ် ယႃႇပေထဵင်ၵၼ်။ ႁဝ်းယူႇၼႂ်းၵၢင်ၼႆႉ ၵမ်းၼႆႉ တေၵၢၼ်ႉၽႂ်လႂ်ၵေႃႈ ႁဝ်းတေထၢတ်ႇပႅတ်ႈ ထၢတ်ႇပႅတ်ႈလႄႈ ယႃႇႁၼ်ၼၼ်ႉ။ ပေႃးၼၼ်ၵေႃႈ ၼႄသူ ထူမ်ၶူဝ်းၼႆႉ ယွင်ႈမိူဝ်းၸွႆႈၼႂ်းထဝ်ႈႁဝ်း မၼ်းတေႁွပ်ႇလုၵ်ႈဢွၼ်ႇ။ ၸင်ႇဝႃႈ သူတေႁဵတ်းၵႂၢမ်းမၢၵ်ႇမၼ်းလႆႈလႃႇ။ ႁႃႉ။ ပေႃးၼၼ်ၵေႃႈ တေလႆႈႁဵတ်းဝႃႈ။ ပေႃးၼၼ် ပီႈတေႁဵတ်းတူၺ်းၼႃႇ။ ႁဵတ်းဢိတ်းဢွၼ်ႇၼႃႇ။ ႁႄႇလူဝ်ႇ ပေႃးၼၼ် မေးလူင်ၵေႃႈ ပီႈဢမ်ႇၽႃႈ၊ မေးလူင်ၵေႃႈ ပီႈဢမ်ႇၽႃႈ၊ မေးလႃႈၼႆၵေႃႈ ႁဝ်းႁၵ်ႉၵၼ် လုၵ်ႈမေးလူင်။ ၸႂ်ႈတႄႉဢေႃႈ။ ဢေႃႈ ၸႂ်ႈတႄႉၼေႃႈ။ ႁဝ်းလႆႈဝႃႈလူင်ၼႆႉ ၸႂ်ႈသူ ႁဝ်းႁၵ်ႉၵၼ်သွင်တႄႉ မႃးယူႇၸွမ်းၸွမ်းလူး မၼ်းၵူၼ်းၼႃႇ။ ႁဵတ်းၼၼ်ၼေႃႈ။ ထူင်တႄႉပၼ်ၼွင်ႉပႃး ထူင်သမ်ႉပၼ်ၼွင်ႉပႃး မိူဝ်ႈလဵဝ်ၼႆႉ ႁဝ်းလႆႈႁႃႁႂ်ႈပေႃးလႆႈပဵၼ်ၼႃႈႁိူၼ်းၼႃႈယေး မေးၼိုင်ႈသေယဝ်ႉ မေးထႅင်ႈသွင်ၼႆႉ ႁဝ်းၵႅၼ်ႇၵွႆၸူမ်း ၵွႆၸူမ်း။ ပေႃးၸူမ်းမၼ်းမႄးၵွႆ ႁဝ်းၸူမ်းတႄႉ ႁဝ်းၸူမ်း ၸူမ်းၼႂ်းၸႂ်ၼႆႉ ပေႃးၶႂ်ႈလုၵ်ႉၶႂ်ႈၵွႆၵေႃႈ ပိူင်သူၸႂ်လမ်ႁဝ်းၼႃႇ မိူဝ်ႈၵႆႈ။ လူဝ်ႇမႃးတီႈပေႃႈသဵင်မူတ်းယဝ်ႉ ၵမ်းၼႆႉ တေႃႇသႃႇမေႃႁႃႉ ႁဝ်းဝၢင်းမၢင် ၶႄႇသေယဝ်ႉ လွင်ႈႁၵ်ႉၵႂၢမ်းၼွင်ႉယိင်း တေပဵၼ်ၼႃႈႁေႃၼႃႈႁိူၼ်းၼႃႈယေး လုၵ်ႈမႄႈႁၵ်ႉၶဝ် ပီႈၸေႇၸေႇ မႄႈထဝ်ႈၼုမ်ႇၵေႇႁဝ်း ပီႈႁွင်ႉတၵ်ႉဝႃႈ ႁွင်ႉသႂ်ႇၼႆ ၼေႃႈ။ ၼၼ်ႉၼႃႇဝႃႈ လုၵ်ႈၶဝ်ၵေႃႈ တေမေႃႁွင်ႉၵၢၼ်ၸႂ်ၵူႈၼေႃႈ ၼၼ်ႉၼႃႇ။ သင်ဝႃႈ ပေႃးၼၼ် တင်းသူတင်းႁဝ်းၼေႃႈ ပူႇပဝ်ႇၸွမ်းၵၼ်ၼႃႇ ၽႂ်ႁၼ်ဢဝ်ပေႃးၶွႆၼႃႇ ယႃႇမၼ်းပီႈၼွင်ႉႁဝ်းၶႃႈ တေႃႇမၼ်းသၼ်ႇလွႆၼႂ်းဝဵင်းၼေႃႈ ၽႂ်ၵေႃႈယိူင်းတူၺ်းပေႃးဢၢမ်း မိူဝ်ႈၼႆႉလႄႈ သူၺ်ႇမေႃၵၢမ်ႇ ၸၢင်ႈၶိုင်လႆႈမေးသွင်။ ပေႃးၼၼ်ၵေႃႈ သူ ပေႃးႁၵ်ႉၶဝ်တႄႉ ႁွပ်ႇၵေႃႈႁွပ်ႇ ၶဝ်မေႃႁွပ်ႇ ၵေႃႈမိူဝ်ႈၵႆႈ ယႃႇပေဢဝ်ဝႃႈၼၢင်းဝႆႉလူး။ ၶဝ်လႆႈမေးထႅင်ႈၵေႃႉ ၶဝ်ပေႃးႁူႉၸၵ်းတင်းလႆႈပဵၼ်တၢင်းႁူဝ်။ ဢၼ်ဝႃႈ ဢၼ်ၼႆႉ ၸိူဝ်းပီႈၸိူဝ်းၼွင်ႉႁဝ်းၶႃႈ ဢၼ်ဝႃႈ တၢင်းႁၵ်ႉႁဝ်း ပီႈလႄႈၼွင်ႉ သၢၼ်ၵွင်ႈၵၼ် ႁႂ်ႈပေႃးလႆႈပဵၼ်ၼႃႈႁေႃၼႃႈႁိူၼ်းၼႃႈယေး ႁႂ်ႈပေႃးလႆႈပဵၼ်လုၵ်ႈမေးဢိူမ်ႈၶၢင်း ၼွႆႉၼၢင်းၵေႃႈ ႁၵ်ႉၵေႃႈ တၢၼ်ႇမေးၵေႃႈ ဢၼ်တၢႆ တီႈဢၼ်ၼၼ်ႉၼႃႇ ၼွင်ႉၼႃႇ။ ၵွပ်ႈပိူဝ်ႈသူ မိူဝ်ႈၵႆႈသူပဵၼ်လႄႈၼၼ်ႉၼႃႇ။ ဢူဝ်ႈ ဝႃႈႁဝ်းမႃးၼေႃႈသူ ၼၢင်းဢိူၺ်း ပေႃးဝႃႈႁဝ်းပီႈၼွင်ႉၵွင်ႁူမ်ႈၵၼ်တႄႉ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၸွႆႈၵၼ်ၼေႃႈ။ ၼိုင်ႈၶေႃႈၼႆႉ ႁဝ်းၸွႆႈၵၼ်ႁွင်ႉ သဵင်ၼွင်ႉၼၼ်ႉၼႃႇ ပေႃးၽွမ်ႉၸွမ်းၵေႃႈ တၢၼ်ႇၼႃႇယႃႇ ႁၵ်ႉၼႅၼ်ႈၼႃႇ သူလႄႈႁဝ်းတၢၼ်ႇမိူဝ်းယဝ်ႉၵေႃႈ ၼႆၼေႃႈ။ ၼႆႉ ပေႃးဝႃႈလႆႈမေးၵေႃႈ ၶႂ်ႈမိူဝ်းၼႃႇလႄႈ။ ပေႃးၼၼ်ၵေႃႈ ပီႈႁၵ်ႉၼွင်ႉတင်းသွင်ၼႆႉတႄႉ တၢၼ်ႇၼႆႉၼႃႇ ႁၵ်ႉၼႆႉတႄႉ ႁၵ်ႉသုတ်းမၢၵ်ႇႁူဝ်ၸႂ် ႁၵ်ႉၵေႃႉလႂ်ၵေႃႈတၢၼ်ႇ ၵေႃႉၼၼ်ႉၼႃႇ ဝႃႈပီႈတႄႉတိုၼ်းဝႃႈ ႁဵတ်းယႃႇၸူႇၵေႃႈ ၵွၼ်းၵိူင်ႇ ၵွၼ်းၵိူင်ႇ ႁဵတ်းၼႆပဵၼ်ႁဵတ်းၼႃႇ။ ပေႃးပီႈယူႇၸွမ်းၼွင်ႉသွင်ၶိုၼ်း ပီႈတေမႃးယူႇၸွမ်းၼွင်ႉသၢမ်ၶိုၼ်း။ ၶိုၼ်းပႆၽၢၵ်ႇၵၼ်။ ဢေႃႈ ၸႂ်ႈ ၸႂ်ႈ ၸႂ်ႈၼေႃႈ ပႆၸႂ်ႈ ပႆၸႂ်ႈ။ ပေႃးၼၼ်ၵေႃႈ ယူႇတၢင်းၼႆႉသွင်ၶိုၼ်း ယူႇတၢင်းၼႆႉၵေႃႈသွင်ၶိုၼ်း ၼေႃႈ။ ၵမ်းၼႆႉတႄႉ မႅၼ်ႈၼႃႇၼႃႇ ပီႈႁဵတ်းယႃႇၸူႇလႆႈဢေႃႈၼေႃႈ။ ပေႃးၼႆပီႈႁၵ်ႉမႃးၼႃႇ ပေႃးၼႆပီႈႁၵ်ႉမေးလူင် ပေႃးသူသွင်မေးၼိုင်ႈ ပေႃးပီႈမီးငိုၼ်း 200,000 ပၼ်ၵေႃႉၼၼ်ႉ 100,000 ပၼ်ၵေႃႉၼႆႉ 100,000 ယႃႇပေလႅၼ်ၶဝ်ထႅင်ႈမႃး ၵူၼ်းလဵဝ်ႁၵ်ႉ ၵူၼ်းၼေႃႈ တီႈသၢႆသူၺ်ႇ တီႈပီႈလူဝ်ႇလႆႈတၵ်းၼႃႇသႂ်ၼေႃႈ။ လႆႈဢၼ်ၼွင်ႉယိင်းဢိူၺ်း ဢဝ်မႃးသၢႆၶေႃးသူ မိူဝ်ႈၵႆႈသူ တီႈၶၢႆ မီးၼွႆႉပၼ်ၼႃႇ။ ၼႆႉတီႈၵေႃႉၼႃႇ ၵူၼ်းသူၺ်ႇ မႄႈပဵၼ်ႁၵ်ႉလုၵ်ႈႁၵ်ႉမေး ႁၵ်ႉလုၵ်ႈႁၵ်ႉမေး တီႈယႃႇလိူဝ်မႃးၵဝ်း လုၵ်ႈယိင်းပိူၼ်ႈ တၢင်းၼႆႉၵေႃႈ ပိူၼ်ႈၸဵပ်းၼႃႇသႂ်ၼေႃႈ။ ပဵၼ်ၼႃႇ ပဵၼ်ယၢမ်းၵဝ်ႇ ၵမ်းၼႆႉတႄႉ ပီႈၵေႃႈ သုတ်းမႃးၼႆလႄႈ ၼွင်ႉယိင်းဢိူၺ်း။ ဢၼ်ၼႆႉ သုတ်းၸမ်ၸမ်ၵၼ်ၼႆႉ ပီႈတႄႉ ၸႂ်ဢုၼ်ႇၼႃႇ။ ၸႂ်လမ် ၸႂ်လၢတ်ႈသူၺ်ႇၵၼ်ၼႃႇ။ ဢွႆႇဢႃႇၼေႃႈ ဢေႃႈ ပီႈႁဝ်းဢိူၺ်း ၵေႃႉၼႆႉၼႆႉၵေႃႈ ၸိုဝ်ႈပီႈႁဝ်း ၵေႃႉၼႆႉၼႆႉၵေႃႈ ၸိုဝ်ႈပီႈႁဝ်း ၵေႃႈၸိုဝ်ႈပီႈ ပီႈၽႃႇဝၢင်းၼႃႇ သူၼႃႇ ၸွမ်းၵေႃႈ ၸိုဝ်ႈပီႈပဵၼ်ၵေႃႉမီးတႃပုၼ်ႇ ၵေႃႉၼႆႉႁဵတ်းၼႃႇႁိူၼ်းၼႃႇယေး ႁၵ်ႉလုၵ်ႈႁၵ်ႉမေး ႁၵ်ႉမေး ဝႃႈသူႁၵ်ႉႁဝ်း ၵေႃႈလႆႈဢုပ်ႇယၢပ်ႇၵႃႈ သႂ်ႇၵႃႈ ပေႃးဝႃႈသူႁၵ်ႉမၼ်းၼႆ ပီႈယၢပ်ႇၵႃႈ သႂ်ႇၵႃႈ ၶႃႈၼႆႉ။ တီႈပေႃႈၼၼ်ႉ ၼၢင်းယိင်းသွင်ၵေႃႉၵေႃႈယဝ်ႉဝႃႈ တီႈၵေႃႈႁႃလဵင်ႉတူႇ တင်းလုၵ်ႈၶဝ်ဢေႃႈ ၵေႃႈပေႃးလုၵ်ႈၼွႆႉယင်းၶိုၼ်းမႃးထႅင်ႈၼႆ ပေႃးၼႆၵေႃႈ ၼႃႈႁိူၼ်းႁဝ်း ၽူင်းဝူၼ်ႉၵၢၼ်ၵၢၼ်ဢဝ် ပဵၼ်ဢဝ်ထႅင်ႈၼၼ်ႉၵေႃႈဝႃႈ။ ၼႆဢိူဝ်ႈ ၼွင်ႉယိင်းသႅင်ၸိင်ႇၼေႃႈ ႁဝ်းႁၵ်ႉသူၼႆႉတႄႉ ပီႈၸႂ်ႁဝ်းၼႆႉၼႆႉ တၢင်းၼႆႉၵေႃႈ ႁဝ်းႁၵ်ႉၼႆႉတႄႉ တၢၼ်ႇၵၼ်မူတ်းယဝ်ႉ ႁဝ်းဝႃႈတၢင်းၼႆႉဢေႇ တၢင်းၼႆႉၵႃႈ သင်ဝႃႈ ႁဝ်းဝႃႈႁႂ်ႈတဵင်ႈၵၼ်ၼၼ်ႉၼႃႇ ၼွင်ႉယိင်း။